မႂ်ႇသုင်ၶႃႈ သႃႇထု။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ပီႈၼွင်ႉၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ႁူပ်ႉၸွမ်းၶႃႈႁဝ်း သြႃႇၶူးမိူင်းလီ ယူႇမိူင်းၵဵင်းမႆႇၶႃႈ။ ဢွၵ်ႇမႃးလၢတ်ႈလွင်ႈတူဝ်ၼပ်ႉ လွင်ႈတူဝ်ၼပ်ႉ မၼ်းမီးဢဵၼ်ႁႅင်း မၼ်းမီးႁႅင်း မၼ်းမီးတၶူဝ်းၼေႃႈ။ တူဝ်ၼပ်ႉၼႆႉ မၼ်းႁဵတ်းႁႂ်ႈၸွႆႈၵူၼ်းႁဝ်းၼႃႇ ၸွႆႈၵူၼ်းႁဝ်း ၵၢၼ်ငၢၼ်းယဝ်ႉတူဝ်ႈလႆႈငၢႆႈ ၸွႆႈၵူၼ်းႁဝ်း ႁဵတ်းသင်ၵေႃႈ ၶိုၼ်ႈယႂ်ႇမႂ်ႇသုင်ဝႆး ၸွႆႈၵူၼ်းႁဝ်း ပၢႆးဝူၼ်ႉလႅတ်း တတ်းသိၼ်ၸႂ်ဝႆး မီးသတိပၺ်ႇၺႃႇ မီးပႃႇရမီႇ မီးဢမ်းၼၢတ်ႈ ပဵၼ်တီႈၵူၼ်းတင်းလၢႆ ၼပ်ႉထိုဝ် လႄႈ ပိူၼ်ႈယုမ်ႇယမ် ပဵၼ်တူဝ်ၼပ်ႉၼႆႉ ႁဵတ်းႁႂ်ႈၸွႆႈၵၢၼ်ငၢၼ်း ယဝ်ႉတူဝ်ႈဝႆး။ ပေႃးဝႃႈႁဝ်းႁူႉတီႈပွင်ႇမၼ်း ဢဝ်မႃးၸႂ်ႉ ပဵၼ်ၽွၼ်းလီ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇၼႆႉ ပိူၼ်ႈၸႂ်ႉတူဝ်ၼပ်ႉ မႃးၸွႆႈ ပဵၼ်ၶူဝ်းသွင်ႇလီ ၸွႆႈၵူႈၵေႃႉၶႃႈၼႃႇ။ မၼ်းၸွႆႈလႆႈၵူႈၵေႃႉၶႃႈ ၸွႆႈလႆႈၵူႈၵေႃႉၵူႈၵူၼ်းၶႃႈ တူဝ်ၼပ်ႉၼႆႉ။ ၵူၺ်းၵႃႈ ႁဝ်းလူဝ်ႇႁူႉတီႈပွင်ႇမၼ်း ဢထိပ်ႉပႄႇမၼ်းၵူၺ်းၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ မီးပီႈၼွင်ႉထၢမ်ၶဝ်ႈမႃးယဝ်ႉ ၵေႃႈယွၼ်းဢၶႂၢင်ႉ ပေႃႈမႄႈပီႈၼွင်ႉၶဝ် ဢၢၼ်ႇပၼ်ၵမ်းၼိုင်ႈၵွၼ်ႇၶႃႈၼေႃႈ။ ဢၢၼ်ႇပၼ်ၵမ်းၶႃႈ။ မႂ်ႇသုင်ၶႃႈ။ ၸိုဝ်ႈဝႃႈ 0992434547 ၼႃႇ။ ဢၼ်ၼႆႉ ၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈၶႃႈ။ ၸႂ်ႉၼႆႉၵေႃႈ ၵေႃႈလႆႈၶႃႈ။ ပေႃးဝႃႈ 099 ၵေႃႈလီယူႇ၊ 924 ဢၼ်ၼႆႉၵေႃႈလီယူႇၶႃႈၼေႃႈ။ 455447 ၸႂ်ႉၼႆႉၵေႃႈလီယူႇ။ ဢၼ်တီႈ 3443 ၼႆႉ ဝႆႉသတိလွင်ႈတၢင်းပဵၼ် ႁိူၵ်ႇၸဵပ်း ႁိူၵ်ႇၵႂ်ႈ ႁိူၵ်ႇလိူတ်ႈ လိူတ်ႈဢွၵ်ႇၸွမ်းၶဵဝ်ႈ ပေႃးသီၶဵဝ်ႈ လိူတ်ႈဢွၵ်ႇလႄႈသင် ၶေႃးၸဵပ်းလႄႈသင် ႁိူၵ်ႇၵႂ်ႈလႄႈသင် ၸဵပ်းၼႂ်းလိၼ်ႉၼႂ်းၶေႃးလႄႈသင် ၸဵပ်းၼႂ်းသူပ်းၼႂ်းပၢၵ်ႇလႄႈသင် ၸိူဝ်းၼႆႉၶႃႈ။ ဢၼ်ၼႆႉပဵၼ်ႁႅင်းတူဝ်ၼပ်ႉ 4334 ၶႃႈ။ ၵူၼ်းတီႈၸႂ်ႉတူဝ်ၼပ်ႉ 4334 ယူႇတႃႇသေႇတႃႇသေႇၼၼ်ႉ ပေႃးၸႂ်ႉပီယၢဝ်းၶၢဝ်းႁိုင် ပဵၼ်ႁိူၵ်ႇလိူတ်ႈ ပဵၼ်ၶဵဝ်ႈလိူတ်ႈ ပဵၼ်သူပ်းၸဵပ်း ပဵၼ်လိၼ်ႉၸဵပ်း ပဵၼ်ၶေႃးၸဵပ်း ၸိူင်ႉၼၼ်ၶႃႈ။ ႁဝ်းၶႃႈလၢတ်ႈၼႄတီႈပွင်ႇမၼ်းၶႃႈၼေႃႈ။ ၵူၺ်းၵႃႈ တေသိုပ်ႇၸႂ်ႉႁိုင်ႁႃႉ ဢမ်ႇၸႂ်ႉႁိုင်ႁႃႉ ၼၼ်ႉယူႇတီႈပေႃႈမႄႈပီႈၼွင်ႉၶဝ်ၵူၺ်း။ မၼ်းၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ မၼ်းၵေႃႈဢမ်ႇႁၢႆႉၵႃႈႁိုဝ်ၶႃႈၼေႃႈ၊ မၼ်းဢမ်ႇႁၢႆႉၵႃႈႁိုဝ်။ ပေႃးႁဝ်းၵိၼ်ၼမ်ၼမ်ၼမ်ၵေႃႈ မၼ်းၵေႃႈဢမ်ႇပဵၼ်လူမ်းမႆႈၼေႃႈ။ လူဝ်ႇလႆႈၵိၼ်ၼမ်ၼမ်ၼမ်ၵူၺ်းၶႃႈၼေႃႈ။ ဢၼ်ၼႆႉ ဢၵျူဝ်းဢပျၢတ်ႈလႄႈ ၽွၼ်းလီၽွၼ်းႁၢႆႉ ၽွၼ်းလီၽွၼ်းၸႃႉ လွင်ႈတူဝ်ၼပ်ႉၶႃႈ။ 9229 ၼႆႉ ႁၢင်ႈလီ ႁဵတ်းၶဝ်ႈႁဵတ်းၽၵ်းၵေႃႈဝၢၼ်ၼႃႇ။ 2442 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃတွင်း ပဵၼ်ၵူၼ်းတီႈမေႃႁႃငိုၼ်းလႅတ်းၼႃႇ။ 4554 ၵေႃႈပဵၼ်ၵူၼ်းမီးပိင်ႇၺႃႇၼႃႇ။ 4774 လၢတ်ႈတႄႉႁဵတ်းတႄႉ လၢတ်ႈသင်ၵေႃႈလၢတ်ႈတႄႉ လၢတ်ႈတႄႉႁဵတ်းတႄႉၼႆၶႃႈ။ ပေႃးလၢတ်ႈၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်ၶႃႈ။ 4774 ၼႆႉ မႃး မၼ်းလီယူႇၵူႈဢၼ်ၵူႈဢၼ် ၵူၺ်းၵႃႈမီးဢၼ်တီႈဢမ်ႇလီၸႂ်ႉၵေႃႈမီးယူႇ 3443 မီးသွင်တူဝ်ၼၼ်ႉၶႃႈၼေႃႈ။ ဢပျၢတ်ႈမၼ်းၵေႃႈဢမ်ႇယႂ်ႇ ၵေႃႈၸၢင်ႈပဵၼ်လိၼ်ႉၸဵပ်း သူပ်းၸဵပ်း ႁိူၵ်ႇလိူတ်ႈ သူပ်းၸဵပ်း ၶေႃးၸဵပ်း ၸိူင်ႉၼၼ် ပဵၼ်ၸိူင်ႉၼၼ်ၶႃႈဢေႃႈ။ ၵူၺ်းၵႃႈ ၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ သြႃႇၶူးမိူင်းလီၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ 08118948645 ဢၼ်ၼႆႉတႄႉ ပေႃႈသြႃႇမိူင်းလီ လၢတ်ႈပၼ်သူၸဝ်ႈ ပႅတ်ႈႁေလႃႈၼႃႇ ယႃႇပေၸႂ်ႉ။ ၵွပ်ႈပိူဝ်ႈဝႃႈ မၼ်းလီၵူဝ်မီးယူႇသွင်တီႈ။ 1881 ၼႆႉ ပိူၼ်ႈဢမ်ႇယူဝ်းတေႃႇႁဝ်းၼႃႇ။ ပေႃးမီးမေးၵေႃႈ မေးဢမ်ႇယူဝ်းတေႃႇႁဝ်း၊ မေးဢမ်ႇသိုဝ်ႈ ဢမ်ႇယူဝ်းတေႃႇႁဝ်း။ ပေႃးမီးၽူဝ် ၽူဝ်ၵေႃႈ ဢမ်ႇသိုဝ်ႈ ဢမ်ႇယူဝ်းတေႃႇႁဝ်းၼႃႇ။ ပေႃးမီးတႆးၵေႃႉ တႆးၵေႃႉၵေႃႈ ဢမ်ႇသိုဝ်ႈ ဢမ်ႇယူဝ်းတေႃႇႁဝ်းၼႃႇ။ ပေႃးမီးပေႃႈလဵင်ႉ မႄႈလဵင်ႉ ပေႃးမီးၵူၼ်းႁူႉၸၵ်းၸိူဝ်းၼႆႉ ပိူၼ်ႈၵေႃႈၵူတ်ႉ တေႃႇၼႃႈလၢတ်ႈလီ လပ်ႉလင်လၵ်ႉႁဵတ်း မဵဝ်းၼိုင်ႈမဵဝ်းၼိုင်ႈ။ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း ပိူၼ်ႈၵူတ်ႉတေႃႇႁဝ်း ၸၢင်ႈၺႃးၵူၼ်းပႅတ်ႉ ၵူၼ်းလႅၼ် ၵူၼ်းၵဝ်း ႁဵတ်းႁႂ်ႈႁဝ်းလႆႈလူႉလႆႈသုမ်း။ ၵွပ်ႈပိူဝ်ႈၼၼ် 1881 ၼႆႉ ယႃႇပေၸႂ်ႉၶႃႈၼေႃႈ။ ယဝ်ႉထႅင်ႈၵူႈသမ်ႉ 4884 ၼႆႉ လႆႈသတိတၢင်းပဵၼ် ႁူင်းၶဝ်ႈၸဵပ်းၼႃႇ ႁူင်းၶဝ်ႈၸဵပ်း တွင်ႉၸဵပ်းၼႆၶႃႈ။ ၵၼ်တေႃႇၶႃႈ။ 0990422668 ၼႃႇ။ ၵေႃႈ ပေႃးဝႃႈ မၢႆၽူင်းဢၼ်လီ မၢႆၸၢၵ်ႈလၢတ်ႈဢၼ်လီၼႆႉ သုၼ်တေလႆႈမီးတူဝ်လဵဝ်ၵူၺ်းၶႃႈၼႃႇ။ မၢႆၸၢၵ်ႈလၢတ်ႈဢၼ်လီ ဢၼ်ဝႃႈၼၼ်ႉ သုၼ်တေလႆႈမီးတူဝ်လဵဝ်ၵူၺ်းၶႃႈၼေႃႈ။ ထႅင်ႈၵေႃႉၶႃႈၼေႃႈ 0626289347 ဢၼ်ၼႆႉလီၶႃႈ။ 289 ၼႆႉ ပွင်ႇဝႃႈ ၼူၵ်ႉယုင်းၼႃႇ ၼူၵ်ႉႁၢင်ႇသႃႇၼႃႇ ပဵၼ်သထေးမိူၼ်ၵၼ်ၼႃႇ 289 ၼႆႉ။ 62 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၼႆၶႃႈၼေႃႈ။ ၶႅမ်ႉၶႃႈ။ မၼ်းမီးယူႇ တီႈဢမ်ႇပေႃးလီၵေႃႈ ၵႄႈမၼ်းၵေႃႈ မၼ်းၼၵ်းၶႃႈၼႃႇ မၼ်းမဝ်မဝ်ၵူၺ်း ႁဝ်းၶႃႈၵေႃႈ ဢမ်ႇႁၢမ်ႈၸႂ်ႉၵႂႃႇၶႃႈလႃႈၼေႃႈ။ မၼ်းၼင်ႇ 4334 ၼႆႉ ၸႂ်ႉၵႂႃႇလႃႈၼႃႇ မၼ်းၵေႃႈ ဢမ်ႇလီၵူဝ်ၶႃႈၼေႃႈ။ တူၺ်းထႅင်ႈၵေႃႉၶႃႈၼေႃႈ 061-7337-7887 လႄႈၵေႃႈ 85။ ဢၼ်ၼႆႉတႄႉ လုင်းသြႃႇမိူင်းလီ သြႃႇၶူးမိူင်းလီ ၸဵင်းမႆႇ ႁႂ်ႈသူဢဝ် 8 သေ လၢတ်ႈဝႃႈ ဢဝ် 8 သေၵမ်းလဵဝ်ဢႃႈ လီၵူဝ်တႄႉတႄႉ။ 3773 ၼႆႉ ၵႆႉၺႃး ၵႃးၽႃႇ လူတ်ႉၽႃႇ ၵႃးပိၼ်ႈ လူတ်ႉပိၼ်ႈ ၽေးၽႆး ၵိုင်ႉၵၢင်ႉၼၼ်ႉၼႃႇ ၽေးၵိုင်ႉၵၢင်ႉၼၼ်ႉၼႃႇ ၽေးၼမ်ႉ ၽေးၽႆး ၽေးလူမ်း ၽေးလိၼ် ၽေးၵွင်ႈ ၽေးၵၢင်ႇ ၽေးဢၼ်ႇတရၢႆႇၼႆႉ ၽေးဢၼ်ႇတရၢႆႇၼၼ်ႉ ၼမ်ဝႃႈၼမ်ဢႃႈ။ 3773 ၼႆႉ ယႃႇပေၸႂ်ႉၶႃႈ ဢဝ် 8 ႁႂ်ႈၼေႃႈ။ ထႅင်ႈၵေႃႉၶႃႈ 0944544586။ ဢၼ်ၼႆႉၵေႃႈ ႁဝ်းၶႃႈဝႃႈ ၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ။ 0992327191 ၼႃႇ။ ၵူၼ်းၵေႃႉၼႆႉၸမ်ႉ မီး 27 ၼႃႇ 2772 မၼ်းမီးငိုၼ်းၶႃႈ။ 2772 ၼႆႉ မၼ်းမီးငိုၼ်း။ ပေႃးဝႃႈ ပေႃးၶႂ်ႈမီးငိုၼ်းၵေႃႈ ယႃႇပေၸႂ်ႉ 2772 ၼႃႇ။ ပေႃးၸႂ်ႉ 2772 ၼႆႉ မၼ်းမီးငိုၼ်းၶႃႈ ယႃႇပေၸႂ်ႉၼႃႇ။ ဢဝ် 8 ႁႂ်ႈၶႃႈၼေႃႈ။ ဢဝ် 8 ႁဝ်းၵေႃႈ ႁႃမႂ်ႇၵၼ်ၼေႃႈ။ 0987750545။ ဢၼ်ၼႆႉၵေႃႈ ႁဝ်းၶႃႈဝႃႈ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ ၵွပ်ႈပိူဝ်ႈသုၼ်ၼမ်လႄႈ ႁဝ်းၶႃႈဝႃႈ ဢမ်ႇလီၸႂ်ႉၶႃႈ။ ဢဝ် 8 ႁႂ်ႈၼေႃႈ။ ဢဝ် 8 ယဝ်ႉၵေႃႈ ႁႃမႂ်ႇၶႃႈၼေႃႈ။ 0628697898 ၼေႃႈ။ ဢူဝ်ႈ ၶႅမ်ႉၵႄႈၶႃႈၼႆႉ။ ၸႂ်ႉပီယၢဝ်းၶၢဝ်းႁိုင်လႄႈ ပဵၼ်သထေးၶႃႈ။ ထႅင်ႈ 3 ပီၼႃႇ ပဵၼ်သထေးယဝ်ႉၶႃႈ ထႅင်ႈ 3 ပီ။ မၢင်ၵေႃႉၵေႃႈ ထႅင်ႈ 3 လိူၼ် မၢင်ၵေႃႉၵေႃႈ ထႅင်ႈ 6 လိူၼ်။ တေပဵၼ်သထေးဝႆးႁႃႉ တေပဵၼ်သထေးထိူင်းႁႃႉ တေၸဵဝ်းပဵၼ်ႁႃႉ တေၼၢၼ်းပဵၼ်ႁႃႉ မၼ်းယူႇတီႈတူဝ်သူၸဝ်ႈ။ ပေႃးၵူၼ်းၵႆႉဝႆႈၽြႃး ၵႆႉၼင်ႈသမႃႇထိ ၵႆႉၼပ်ႉမၢၵ်ႇ ၵႆႉယၢတ်ႇၼမ်ႉ ၵႆႉၽႄႇမႅတ်ႉတႃႇ ၵႆႉလွင်းသွမ်းလွင်းပၢၼ်း ၵႆႉလူႇၵႆႉတၢၼ်း ၽြႃးတြႃးသင်ႇၶႃႇ ၵႂႃႇလႂ်ၵေႃႈ ဢဝ်မွၵ်ႇလူႇၽြႃးပဵၼ်ၸဝ်ႈ ၵႆႉလူႇမွၵ်ႇၼမ်ႉၽႆးတဵၼ်း ၵႆႉဝႆႈၽြႃး ၵႆႉၼင်ႈသမႃႇထိ ၵႆႉဝႆႈၽြႃး ၵႆႉၼင်ႈသမႃႇထိ ၵႆႉၶၢမ်ႇသိၼ်ဝႆႈၽြႃးႁေ ယၢတ်ႇၼမ်ႉႁေ ၼင်ႈသမႃႇထိႁေ လွင်းသွမ်းႁေ ပွႆႇပႃႁေ ၸိူဝ်းၼႆႉ မီးဝႆႉၼႃႇ ပဵၼ်သထေးဝႆႉၼႃႇ။ ႁဝ်းၶႃႈဝႃႈ 3 လိူၼ်ပဵၼ်သထေးၼႆ ပဵၼ်တႄႉ၊ ႁဝ်းၶႃႈဝႃႈ 6 လိူၼ်ပဵၼ်သထေးၼႆၵေႃႈ ပဵၼ်တႄႉ၊ ႁဝ်းၶႃႈဝႃႈ 3 ပီပဵၼ်သထေးၵေႃႈ ပဵၼ်တႄႉ၊ ႁဝ်းၶႃႈဝႃႈ 3 ပီ 6 ပီပဵၼ်သထေး မၼ်းၵေႃႈပဵၼ်တႄႉ။ ပေႃးဝႃႈယူႇတီႈၵၢၼ်တၢင်းႁဵတ်းတၢင်းသၢင်ႈ လွင်ႈႁဵတ်းလွင်ႈသၢင်ႈ လွင်ႈဢုပ်ႇလွင်ႈလၢတ်ႈ လွင်ႈႁဵတ်းလွင်ႈသၢင်ႈ ဢၵျၢင်ႉတၢင်းၵမ် လွင်ႈၸႂ်ႉ ဢၵျၢင်ႉၸဝ်ႈၵဝ်ႇ တၢင်းယၢမ်ႈၸဝ်ႈၵဝ်ႇၼၼ်ႉ ႁဵတ်းႁႂ်ႈပဵၼ်ၽွၼ်းလီ။ ၵူႈဝၼ်းၵူႈဝၼ်းၼႆႉ လုၵ်ႉမႃးၵေႃႈဝႆႈၽြႃး တေၼွၼ်းၵေႃႈဝႆႈၽြႃး ဝႆႈၽြႃး ၼင်ႈသမႃႇထိ ၽႄႇမႅတ်ႉတႃႇ ယၢတ်ႇၼမ်ႉ။ ပေႃးၵၢင်ၼႂ်ၸဝ်ႉမႃးၵေႃႈ လွင်းသွမ်း သိုဝ်ႉၶဝ်ႈလီၽၵ်းဝၢၼ်လွင်းသွမ်း။ ပေႃးသူၸဝ်ႈႁဵတ်းၸိူင်ႉၼၼ်ၼႆ ပဵၼ်သထေးဝႆးၼႃႇ ပဵၼ်သထေးဝႆး။ တူဝ်ၼပ်ႉၼႆႉ မၼ်းလူဝ်ႇႁဵတ်းတၢင်းလီ လူဝ်ႇႁဵတ်းၵၢၼ်ၵုသူဝ်ႇၼႃႇ တူဝ်ၼပ်ႉၼႆႉၼႃႇ။ တူဝ်ၼိုင်ႈ ပွင်ႇဝႃႈတႃဝၼ်းၼေႃႈ ပွင်ႇဝႃႈၶုၼ်ဝၼ်းၼႃႇ တူဝ်ၼိုင်ႈ။ တူဝ်သွင် ပွင်ႇဝႃႈလိူၼ်ၼႃႇ တူဝ်သွင် ပွင်ႇဝႃႈၶုၼ်လိူၼ်။ တူဝ်သၢမ် ပဵၼ်ဝႃႈလွင်ႈဢွင်ႇပေႉ။ တူဝ်သီႇ ပွင်ႇဝႃႈလွင်ႈလၢတ်ႈၸႃ။ တူဝ်ႁႃႈ ပွင်ႇဝႃႈသတိပၺ်ႇၺႃႇ။ တူဝ်ႁူၵ်း ပွင်ႇဝႃႈတၢင်းၵျေႃႇတၢင်းသိူဝ်း မေႃဢုပ်ႇမေႃလၢတ်ႈ မေႃပျၢၵ်ႈမေႃၶူဝ်။ တူဝ်ၸဵတ်း ပွင်ႇဝႃႈလွင်ႈၵႆႉ ပဵၼ်ၼၵႃး။ တူဝ်ပႅတ်ႇ ပွင်ႇဝႃႈၽီလူးၼႃႇ ပဵၼ်သထေး ၽီလူးၽီၽၢႆးၼၼ်ႉၼႃႇ။ တူဝ်ၵဝ်ႈၼႆႉ ပွင်ႇဝႃႈ ၽြႃး တြႃး သင်ႇၶႃႇ ရတၼႃႇမျၢတ်ႈတင်းသၢမ် ၶုၼ်ၽီ ၶုၼ်သၢင် ၶုၼ်လိူၼ် ၶုၼ်ဝၼ်း ၶုၼ်သၵေး ၶုၼ်သၵျႃးၼႃႇ ၶုၼ်သၵျႃး ၵၼ်ႇတေႃးၶႃႈ ၶုၼ်သၵျႃး ၶုၼ်ၸၵျဝတေး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸဝ်ႈထွတ်ႈၸဝ်ႈမျၢတ်ႈ တင်းလူင်တင်းလၢႆ ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင်တင်းသဵင်ႈ ႁွင်ႉဝႃႈတူဝ်ၵဝ်ႈၶႃႈၼႃႇ တူဝ်ၵဝ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉတႆးၼၼ်ႉၼႃႇ ပိူၼ်ႈဝႃႈမူၺ်းၵဝ်ႈၼႃႇ ယူႇၼႂ်းၵွၵ်းႁူဝ်ၶဝ်ၼၼ်ႉၼႃႇ မူၺ်းၵဝ်ႈၼႃႇ ပဵၼ်တူဝ်ၵဝ်ႈၼၼ်ႉၶႃႈ။ တူဝ်ၼပ်ႉၼႆႉ မၼ်းမီးတီႈပွင်ႇၵူႈတူဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ၽႂ်လႂ်ၶႂ်ႈပဵၼ်သထေးဝႆးဝႆးၼႆၵေႃႈ ပေႃးမီးမၢႆၽူင်းလီယဝ်ႉၼႆ လူဝ်ႇလႆႈႁဵတ်းမိူၼ်လုင်းသြႃႇလၢတ်ႈၼႆႉ ၵႆႉဝႆႈၽြႃး ၵႆႉၼင်ႈသမႃႇထိ ၵႆႉၽႄမဵတ်ႉတႃႇ ယၢတ်ႇၼမ်ႉ ၵႆႉလွင်းသွမ်း လွင်းသွမ်းလွင်းပၢၼ်း လူႇတၢၼ်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ လူႇတီႈလႂ်ၵေႃႈလႆႈ လူႇမိူဝ်ႈလႂ်ၵေႃႈလႆႈ ၵႆႉလူႇမွၵ်ႇၼမ်ႉၽႆးတဵၼ်း ၵႆႉဝႆႈၽြႃး ယၢတ်ႇၼမ်ႉၽႄၵုသူဝ်ႇ ၼင်ႈသမႃႇထိ ၼင်ႈသမႃႇထိယဝ်ႉၵေႃႈ ၽႄမဵတ်ႉတႃႇ ယၢတ်ႇၼမ်ႉ ႁဵတ်းၼႆ ၵႆႉၵႆႉႁဵတ်း လီတႄႉလီဝႃႈၼႃႇ လီတႄႉလီဝႃႈ ႁဵတ်းၵၢၼ်လီၵုသူဝ်ႇ ႁၼ်ဢၵျူဝ်းၵမ်းလဵဝ်ၼႃႇ လႆႈဢၵျူဝ်းၵမ်းလဵဝ်။ လႄႈၵေႃႈ မၢႆၽူင်းလီၼႆႉ မၼ်းတေႁႃယၢပ်ႇၵႂႃႇတိၵ်းတိၵ်းဢႃႉ။ ပိူၼ်ႈႁဵတ်းမႃးထႅင်ႈၶႃႈ။ ပေႃးဝႃႈၵူၼ်းမိူင်း ၵူၼ်းတီႈႁဝ်းၶႃႈယူႇၼႆႉ မီး 72 လၢၼ်ႉၵူၺ်း။ မၢႆၽူင်းသမ်ႉ ပေႃးႁဵတ်းဢွၵ်ႇမႃး 200 လၢၼ်ႉၼႃႇ မၼ်းၼမ်လိူဝ်ၵူၼ်းၼႃႇ ၶဝ်ဢမ်ႇႁဵတ်းထႅင်ႈဢႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈၵႂႃႇထၢမ်ၶဝ်ဝႃႈ ၸွင်ႇတေႁဵတ်းထႅင်ႈ။ ဢဝ် ပႆႇတေႃႇတေႃႇႁဵတ်းၶႃႈ၊ ႁဝ်းၶႃႈႁဵတ်းဢွၵ်ႇမႃး 200 လၢၼ်ႉၼႃႇ၊ ၵူၼ်းၼႂ်းမိူင်းႁဝ်းၶႃႈ မီးယူႇ 70 ပၢႆၵူၺ်းလၢၼ်ႉၼႃႇ။ ပေႃးၸိူင်ႉၼၼ်လႄႈ ၼႂ်းၵႃႈၼႃႈၼႆႉ တေႁႃယၢပ်ႇဢႃႉ၊ မၼ်းတေၵႃႈၶိုၼ်ႈမႃးတိၵ်းတိၵ်းဢႃႉ။ ပေႃးဝႃႈၽႂ်မီးမၢႆၸၢၵ်ႈလၢတ်ႈဢၼ်လီၼႆၵေႃႈ ၶတ်းၸႂ်လုမ်းလႃး လူလွမ်လုမ်းလႃးလီလီၼႃႇ၊ သႂ်ႇငိုၼ်းပၼ်တႃႇသေႇ၊ ၵႆႉဢုပ်ႇ ၵႆႉလၢတ်ႈ ၵႆႉထူဝ်း ၵႆႉၸႂ်ႉ ၵႆႉႁဵတ်းတၢင်းလီပၼ်ၼႃႇ၊ သူၸဝ်ႈတေႁၼ်ဢၵျူဝ်းၵူၺ်းၼႃႇ။ ၵူၼ်းၸႂ်ႉမၢႆၽူင်းလီ ၵူၼ်းၸႂ်ႉမၢႆၸၢၵ်ႈလၢတ်ႈလီ တၵ်းလီဢမ်ႇႁၢင်ႉဢႃႉ။ ပေႃးႁဵတ်းမိူၼ်လုင်းသြႃႇလၢတ်ႈၼႆႉၼႃႇ ပွႆႇပႃၼႃႇ ၵႆႉပွႆႇပႃ ပွႆႇၼူၵ်ႉ ပွႆႇပႃ ပွႆႇသတ်း ယဝ်ႉၵေႃႈလွင်းသွမ်းၼႃႇ ယဝ်ႉၵေႃႈဝႆႈၽြႃး ဝႆႈၽြႃးၵေႃႈၼင်ႈသမႃႇထိ ၼင်ႈသမႃႇထိယဝ်ႉၵေႃႈယၢတ်ႇၼမ်ႉ ဝူၺ်ႇၵုသူဝ်ႇ ၽႄၵုသူဝ်ႇၼႃႇ ႁဵတ်းၸိူင်ႉၼၼ်ၼႃႇ တၵ်းပဵၼ်သထေး ၵူႈၵေႃႉၵူႈၵူၼ်းၶႃႈ။ လၢႆးမၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈတူၺ်းထႅင်ႈ ပီႈၼွင်ႉထႅင်ႈၵေႃႉၼိုင်ႈ 062 040 6815 ၼႃႇ။ ဢၼ်ၼႆႉၼႆႉ သုၼ်မၼ်းၼမ်ၼႃႇၼႃႇ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈ သုၼ်ၼမ်ၼႃႇ ယဝ်ႉၵေႃႈမီး 81 ယဝ်ႉၵေႃႈ ပေႃးဢၼ်လီၼႆႉ သုၼ်တေလႆႈမီးတူဝ်လဵဝ်ၶႃႈ။ ဢၼ်ၼႆႉ သုၼ်ၼမ်ၼႃႇၶႃႈၼေႃႈ။ ႁဝ်းၶႃႈတူၺ်းတေႃႇၵႂႃႇထႅင်ႈၵေႃႉ သိုပ်ႇထႅင်ႈၵေႃႉၼေႃႈ။ 094 412 8367 ၼႃႇ။ ဢၼ်ၼႆႉၵေႃႈ မၼ်းမီး 1221 တၢင်းႁၵ်ႉဢမ်ႇလီ 6776 ပွင်ႇဝႃႈမူၺ်ႉလူင်ၼႃႇ။ ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ ယႃႇပေၸႂ်ႉၶႃႈၼေႃႈ ဢဝ်ပႅတ်ႈႁႂ်ႈ။ မႂ်ႇသုင်ၶႃႈ ဢၼ်ၼႆႉၸွင်ႇလီၶႃႈ 093 296 8465 ဢၼ်ၼႆႉလီၶႃႈ လီၶႃႈ လီတႄႉတႄႉၶႃႈၼေႃႈ လီတႄႉလီဝႃႈၶႃႈ။ 086 453 1752 ဢၼ်ၼႆႉၵေႃႈလီၶႃႈ။ 061 973 0545 ဢၼ်ၼႆႉဢဝ်ပႅတ်ႈႁႂ်ႈၼေႃႈ ယႃႇပေၸႂ်ႉ ပေႃးဝႃႈမၼ်းမီး 7337 ၼၼ်ႉၼႆႉ ၺႃးၸၢင်ႈၺႃးၵႃးၽႃႇလူတ်ႉၽႃႇ ၺႃးၵႃးပိၼ်ႈလူတ်ႉပိၼ်ႈ ၺႃးၽေး လွင်ႈၽေးၾႆး ပိူၼ်ႈၸင်းႁႃႉ ၼမ်ႉမႆႈႁႃႉ ၾႆးမႆႈႁႃႉ ၸိူဝ်းၼၼ်ႉၼႃႇ မၼ်းၼမ်ၼႃႇ။ ၽေး 30 ၵေႃႈဢမ်ႇလီ 7337 ၼႆႉၵေႃႈဢမ်ႇလီ 3003 ဢၼ်ၼႆႉၵေႃႈဢမ်ႇလီ ဢဝ်ပႅတ်ႈႁႂ်ႈၼေႃႈ။ ယႃႇပေၸႂ်ႉၶႃႈၼေႃႈ ယႃႇပေၸႂ်ႉၶႃႈ ဢဝ်ပႅတ်ႈႁႂ်ႈလႃႈ။ သိုပ်ႇတူၺ်းၵႂႃႇထႅင်ႈၵေႃႉၶႃႈ 0935981159 ၼေႃႈ။ ပေႃးမီး 8118 ၼႆ လႆႈလႆႈသတိ ပိူၼ်ႈပႅတ်ႉပိူၼ်ႈလႅၼ် ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ တေႃႇၼႃႈလၢတ်ႈမဵဝ်းၼိုင်ႈ လပ်ႉလင်မဵဝ်းၼိုင်ႈ။ ပေႃးပိူၼ်ႈမႃးယိမ်ၵေႃႈ ပိူၼ်ႈယိမ်ၵေႃႈဢမ်ႇတႅၼ်း ၵူႈၵေႃႈဢမ်ႇတႅၼ်း ၸိူင်ႉၼၼ်ၼႃႇ။ 8118 ၼႆႉ မၼ်းလီ ယႃႇပေၸႂ်ႉၶႃႈၼႃႇ။ 0993868632 ဢၼ်ၼႆႉလီၶႃႈ လီၶႃႈ လီၶႃႈ။ 0946829782။ ဢူဝ်ႈ ဢၼ်ၼႆႉလီတႄႉတႄႉၼႆႉ 782 ၼႆႉ မီးငိုၼ်းၼမ်ၸႃႉၼႃႇ တွင်းဝႆႉလႃႈ။ 782 ၼႆႉ မီးငိုၼ်းၼမ်ၼႃႇ 782 428 328 ၸိူဝ်းၼႆႉ မီးငိုၼ်းၼမ်ၼႃႇ။ 0634751964 ဢၼ်ၼႆႉၵေႃႈလီၶႃႈ ၸႂ်ႉလႆႈၶႃႈၼေႃႈ။ 0881724758 ဢၼ်ၼႆႉတႄႉ မၼ်းလီၼႃႇ ဢဝ်ပႅတ်ႈႁႂ်ႈၼႆႉ မၼ်းလီ။ 1881 ဢၼ်ၼႆႉၵေႃႈ ၸၢင်ႈၺႃးပႅတ်ႉၺႃးလႅၼ်။ 7227 ဢၼ်ၼႆႉၵေႃႈ မၼ်းမီးငိုၼ်းၶႃႈ ဢဝ်ပႅတ်ႈႁႂ်ႈလႃႈၼေႃႈ ယႃႇပေၸႂ်ႉၶႃႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇၶႃႈ မႂ်ႇသုင်ၶႃႈ။ 0626219960 ၼႃႇ။ ပေႃးမီး 1221 ၼႆႉ တၢင်းႁၵ်ႉဢမ်ႇလီၶႃႈ။ 1221 ၼႆႉ ပိူၼ်ႈဢမ်ႇႁၵ်ႉၶႃႈ။ 6006 ၼႆႉ ပိူၼ်ႈဢမ်ႇၼပ်ႉထိုဝ်ႁဝ်း ပိူၼ်ႈဢမ်ႇယူႇသေႁဝ်း ပိူၼ်ႈဢမ်ႇႁၼ်ၵႃႈၶၼ်ႁဝ်းၼႃႇ ပိူၼ်ႈၶီႇႁူဝ်ႁဝ်း ယဵပ်ႇႁူဝ်ႁဝ်း။ 60 ၼႆႉၵေႃႈ ယႃႇပေၸႂ်ႉၼႃႇ မၼ်းၵေႃႈဢမ်ႇလီၶႃႈ။ မၼ်းမီးဢမ်းၼၢတ်ႈၶႃႈ ပဵၼ်ၵူၼ်းတီႈမီးဢမ်းၼၢတ်ႈ မီးၽုင်းတၶူဝ်းသင်ၼေႃႈ။ 0990569138 ဢၼ်ၼႆႉၵေႃႈ ဢမ်ႇလီၶႃႈၼေႃႈ ဢဝ်ပႅတ်ႈႁႂ်ႈၼေႃႈ။ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်တေလႆႈမီးတူဝ်လဵဝ်ၵူၺ်းၶႃႈ။ ပေႃးမီးၼမ်ၼႆ ဢဝ်ပႅတ်ႈတႄႉတႄႉ ဢမ်ႇလီ။ 0640950965 ဢၼ်ၼႆႉၵေႃႈ ဢဝ်ပႅတ်ႈႁႂ်ႈၼေႃႈ ယႃႇပေၸႂ်ႉၼေႃႈ။ 0994353984 ဢၼ်ၼႃႇ ဢၼ်ၼႆႉၵေႃႈ မၼ်းမီး 8448 ၶႃႈ။ ပေႃးထၢမ်ဝႃႈ ၸွင်ႇလီၼႆ မၼ်းၵေႃႈဢမ်ႇလီၼႃႇ မၼ်းၸၢင်ႈပဵၼ်ယေႃးၵႃႇၶႃႈ။ ယေႃးၵႃႇႁူင်းၶဝ်ႈၸဵပ်းၶႃႈ ယေႃးၵႃႇတွင်ႉၸဵပ်း ႁူင်းၶဝ်ႈၸဵပ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ဢမ်ႇလီၼႆၶႃႈၼေႃႈ ငိုၼ်းၵေႃႈဢမ်ႇမီး။ 0815948645 ၼေႃႈ။ ဢၼ်ၼႆႉၵေႃႈ မၼ်းမီး 1881 ၶႃႈ မၼ်းဢမ်ႇလီၸႂ်ႉၶႃႈၼေႃႈ။ 0914532633 ဢၼ်ၼႆႉလႆႈၶႃႈ ဢၼ်ၼႆႉလႆႈၶႃႈ လႆႈၶႃႈ ၸႂ်ႉလႆႈၶႃႈၼေႃႈ။ မႂ်ႇသုင်ၶႃႈ။ 0657147995 ဢၼ်ၼႆႉလီၶႃႈ လီၶႃႈၼေႃႈ လီတႄႉတႄႉၶႃႈ။ 0836325955 ဢၼ်ၼႆႉၵေႃႈ လီတႄႉလီဝႃႈၶႃႈ လီတႄႉတႄႉၶႃႈၼေႃႈ။ 0993654796 ဢၼ်ၼႆႉၵေႃႈလႆႈၶႃႈ ၸႂ်ႉလႆႈၶႃႈ လီ လီၶႃႈ လီတႄႉတႄႉၶႃႈ။ ပေႃးမီး 5665 2882 7887 ၼႆႉ ပဵၼ်သထေးၶႃႈၼေႃႈ။ 0825077054 ၵွပ်ႈပိူဝ်ႈဝႃႈ မီးသုၼ်ၼမ်လႄႈ ဢၼ်ၼႆႉၵေႃႈ မၼ်းလီၶႃႈ ဢဝ်ပႅတ်ႈႁႂ်ႈၼေႃႈ ဢဝ်ပႅတ်ႈႁႂ်ႈၵႂႃႇပႆႇၸႂ်ႉၶႃႈၼေႃႈ။ ပေႃးၸႂ်ႉလႆႈ မၼ်းလူၺ်းလႆႈပွၵ်ႈဢႃႈ မၼ်းပဵၼ်သထေးလႆႈပွၵ်ႈဢႃႈ မၼ်းမၢၵ်ႈမီးလႆႈပွၵ်ႈ ပေႃးၸႂ်ႉၵေႃႈၼႃႇ ဢဝ်ပႅတ်ႈႁႂ်ႈၼေႃႈ ယႃႇပေၸႂ်ႉၶႃႈၼေႃႈ ယႃႇပေၸႂ်ႉၶႃႈ ဢဝ်ပႅတ်ႈႁႂ်ႈၼေႃႈ ဢၼ်တီႈဢမ်ႇလီၼႆႉ ဢဝ်ပႅတ်ႈႁႂ်ႈ။ 0990960116 ၼႃႇ ဢၼ်ၼႆႉၵေႃႈ သုၼ်မၼ်းၼမ်ၼႃႇၶႃႈ ပေႃးသုၼ်ၼမ်ၵေႃႈ မၼ်းလီၼႃႇ ပဵၼ်ၵူၼ်းယွင်ႇ ပဵၼ်ၵူၼ်းတီႈ ႁႃငိုၼ်းၵေႃႈ ဢမ်ႇလႆႈ ၸူႉလႆႈ ႁွမ်လႆႈ ယဝ်ႉၵေႃႈ မီးလူမ်းယွင်ႇၶႃႈ။ ဢၼ်ၼႆႉၵေႃႈ ဢမ်ႇလီၼေႃႈ ယေႃးၵႃႇၵေႃႈ ပဵၼ်ငၢႆႈ လူမ်းယွင်ႇၵေႃႈမီးၼႃႇ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ။ ထႅင်ႈၵေႃႉၶႃႈၸမ်ႉ တူၺ်းထႅင်ႈၵေႃႉၶႃႈ 0871919979 ဢၼ်ၼႆႉၶႅမ်ႉၶႃႈ လီၶႃႈ လီၶႃႈ ဢၼ်ၼႆႉလီဢႃႈ။ 0935981159 ဢၼ်ၼႆႉထၢမ်သွင်ၵမ်းဢေႃႈၶႃႈ။ မိူဝ်ႈၵႆႈၵေႃႈထၢမ်ဢေႃႈ ၵေႃႈလႆႈမႃးထၢမ်ထႅင်ႈ။ ပေႃးမီး 8118 ၼႆႉ ဢဝ်ပႅတ်ႈၶႃႈ ယႃႇပေမႃးထၢမ်ထႅင်ႈၼႃႇ။ 1881 ၼႆႉ မၼ်းလီၶႃႈၼႃႇ။ မၢႆၽူင်း 10 တူဝ်ၼႆႉ ပေႃးလူႉတူဝ်ၵေႃႈ လူႉတင်းမူတ်းၶႃႈဢႃႈၼႃႇ။ မၢႆၽူင်း 10 တူဝ်ၼႆႉ ပေႃးလူႉတူဝ်ၵေႃႈ လူႉတင်းမူတ်းဢႃႈ။ မၢႆၽူင်း 10 တူဝ် မၢႆၸၢၵ်ႈလၢတ်ႈ 10 တူဝ်ၼႆႉ ပေႃးလူႉၵႂႃႇတူဝ်ၵေႃႈ ပွင်ႇဝႃႈလူႉမူတ်းဢႃႈ။ မၼ်းမိူၼ်ၸိူင်ႉႁိူဝ်းပွင်ႇ မၼ်းမိူၼ်ၸိူင်ႉႁိူဝ်းမီးႁူးၼၼ်ႉၼႃႇ။ ပေႃးႁိူဝ်းၼႆႉ ပေႃးမီးႁူးၵေႃႈ ႁေႃႈၵႂႃႇၼိူဝ်ၼမ်ႉၵေႃႈ ၼမ်ႉၶဝ်ႈဢႃႈ မၼ်းၵေႃႈလူမ်ႉၸူမ်ဢႃႈၼေႃႈ။ တၢင်ႇႁူး ပေႃးပဵၼ်ႁိူဝ်းဢၼ်ပိူၼ်ႈၶၢမ်ႈၼမ်ႉၼၼ်ႉ ပေႃးမီးႁူးၼႆႉၼႃႇ ပေႃးၵႂႃႇၼိူဝ်ၼမ်ႉၵေႃႈ ၸူမ်ႁဵဝ်ႈ ၼမ်ႉၶဝ်ႈ ၼမ်ႉၶဝ်ႈ ႁိူဝ်းၵေႃႈၸူမ် ၵူၼ်းၵေႃႈၸူမ်ၸွမ်းဢႃႈၼႃႇ။ ၵူၼ်းတီႈၸႂ်ႉမၢႆၽူင်းဢမ်ႇလီၵေႃႈ ပဵၼ်ၼၼ်ၼႃႇ ၵွႆႈႁိုင်မႃး ၵွႆႈၸူမ်လူင်း ၸူမ်လူင်းတီႈ လူဝ်ႇလႆႈၸႂ်ႉဢၼ်လီမၼ်းၶႃႈ။ ႁဝ်းၶႃႈမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၼႂ်းၵမ်ႇၽႃႇၼႆႉ ၽႂ်ယူႇမိူင်းလႂ်ၵေႃႈ ထွမ်ႇႁႂ်ႈၵႂႃႇၸႂ်ႉတူၺ်း လိူၵ်ႈဢဝ်ဢၼ်ၸႂ်ႉဢၼ်လီတူၺ်း ၵျၢမ်ႇၵျၢမ်ႇၽၢၼ်ႇၽၢၼ်ႇ ဝူၼ်ႉတူၺ်း ၸဵၼ်းၸႃးလီလီ လိူၵ်ႈဢဝ်ဢၼ်လီမၼ်းၸႂ်ႉ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ။ ယူႇမိူင်းလႂ်ၵေႃႈ တူၺ်းႁႂ်ႈၸႂ်ႉၶႃႈ။ ဢမ်ႇဝႃႈယူႇမိူင်းၶႄႇၵေႃႈလႆႈ ယူႇမိူင်းလၢဝ်းၵေႃႈလႆႈ ယူႇမိူင်းၼႂ်းၵမ်ႇၽႃႇၼႆႉ ယူႇမိူင်းတႆးၵေႃႈလႆႈ ယူႇမိူင်းထႆးၵေႃႈလႆႈ ယူႇမိူင်းမလေးသျႃးၵေႃႈလႆႈၼႃႇ ယူႇမိူင်းဢိၼ်ႇတူဝ်ႇၼီးသျႃးၵေႃႈလႆႈ ယူႇမိူင်းဢေႃႉသထရေးလီးယႃးၵေႃႈလႆႈၼႃႇ။ ၵူၺ်းၵႃႈ လိူၵ်ႈတူဝ်လီမၼ်းၸႂ်ႉၼႃႇ။ ဢၼ်လႂ်လီၵေႃႈ ၸႂ်ႉဢၼ်ၼၼ်ႉၼႃႇ။ ၼႂ်းၵမ်ႇၽႃႇၼႆႉ ပိူၼ်ႈတူၺ်းၶႃႈ ပိူၼ်ႈတူၺ်းၵူႈမိူင်းဢႃႉ။ မိူင်းၵျႃႇပၢၼ်ႇၵေႃႈ ပိူၼ်ႈတူၺ်း တူၺ်းႁႂ်ႈၸႂ်ႉ။ မိူင်းသိင်ႇၵႃႇပူဝ်ႇ မိူင်းၶိုၼ်ႈယႂ်ႇမႂ်ႇသုင် မိူင်းပၢႆးမၢၵ်ႈမီးၵႅၼ်ႇၶႅင်ၼႆႉၵေႃႈ ပိူၼ်ႈၵေႃႈတူၺ်းၼႃႇ။ မိူင်းမလေးသျႃး ပိူၼ်ႈၵေႃႈတူၺ်းၼႃႇ။ တူၺ်းၵူႈမိူင်းဢႃႉ မိူင်းလႂ်ၵေႃႈယဝ်ႉ။ မိူင်းၶႄႇၼႆႉ ၶဝ်ၶႅၼ်းတူၺ်းၼႃႇ။ မိူင်းၶႄႇၼႆႉ တူၺ်းဝႃႈၼႃႇ။ မိူင်းၶႄႇၼႆႉၵေႃႈ ပိူၼ်ႈတူၺ်းၶႃႈ။ ပိူၼ်ႈတူၺ်းၵူႈမိူင်းမိူင်း ႁႂ်ႈၸႂ်ႉၶႃႈ။ ပိူၼ်ႈလၢတ်ႈလီၸႂ်ႉၶႃႈ။ ပေႃးၶႂ်ႈပဵၼ်ၵူၼ်းမီး ပေႃးၶႂ်ႈပဵၼ်သထေး ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးၶႂ်ႈယူႇလီၵိၼ်ဝၢၼ် ပေႃးၶႂ်ႈလွတ်ႈၽေးၵေႃႈ ၸႂ်ႉဢၼ်လီမၼ်းၶႃႈၼေႃႈ။ ပေႃးဢမ်ႇလီၵေႃႈ ယႃႇပေၸႂ်ႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တူၺ်းထႅင်ႈၵေႃႉၶႃႈ 062-040-6815။ ဢၼ်ၼႆႉၵေႃႈ သုၼ်ၼမ်ၼႃႇ ယႃႇပႅတ်ႈ မိတ်ႈထၢမ်သွင်ၵမ်းဢဝ်ၼႆႉ မိူဝ်ႈၵႆႈၵေႃႈထၢမ်ၵမ်းဢႃႉ 204081 မၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ မၼ်းလီ။ 063-5177-987 ၼႃႇ ဢၼ်ၼႆႉတႄႉၸႂ်ႉလႆႈၶႃႈ လီၶႃႈ။ 081-5948-645 ဢၼ်ၼႆႉမၼ်းမီး 81 ၶႃႈ 8118 ၶႃႈၼႃႇ။ ပေႃး 8118 ၼႆႉၵေႃႈ လႆႈသတိၶႃႈ။ ၸၢင်ႈၺႃးပႅတ်ႉၺႃးလႅၼ်ၶႃႈ ပိူၼ်ႈယူႇတေႃႇႁဝ်း ပိူၼ်ႈသိုဝ်ႉတေႃႇႁဝ်းၼၼ်ႉၼႃႇ။ 094-286-3549 ဢၼ်ၼႆႉလီၶႃႈ။ 061-790-4766 ဢၼ်ၼႆႉဢမ်ႇလီၶႃႈ။ သုၼ်မီးၼမ်ၼႃႇ ယဝ်ႉၵေႃႈမီး 7667 ၼႃႇ 7667 ၼႆႉ ပိူၼ်ႈၸႂ်ႉၶႃႈၼေႃႈ ယႃႇပေၸႂ်ႉလႃးလႃး။ 6776 ၼႆႉလီၵူဝ်ၼႃႇ ပိူၼ်ႈဝႃႈမူၺ်ႉလူင်ၼႆၶႃႈဝႃႈ။ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ယူႇၵေႃႉတီႈၵေႃႉတၢင်း။ ပေႃးႁဵတ်းၵၢၼ်ပၢႆးမၢၵ်ႈမီးၼႆၵေႃႈ ပေႃးႁဵတ်းၵၢၼ်ပၢႆးမၢၵ်ႈမီးၼႆၵေႃႈ ပေႃးဝႃႈပၢႆးမၢၵ်ႈမီးၶိုၼ်ႈၼႃႇၼႆ ၵူၼ်းသမ်ႉတၢႆပႅတ်ႈၼႃႇ။ ပေႃးၽူဝ်ဢမ်ႇတၢႆၵေႃႈမေးတၢႆ ပေႃးမေးဢမ်ႇတၢႆၵေႃႈၽူဝ်တၢႆ ပေႃးပွင်းၵၼ်သွင်ၵေႃႉၼႆ တၢႆပႅတ်ႈၵေႃႉ ပေႃးသၢမ်သီႇၵေႃႉၼႆၵေႃႈ တေတၢႆပႅတ်ႈၵေႃႉၼႃႇ။ ပေႃးၸိပွၵ်ႈၶိုၼ်ႈမႃး ပေႃးၵၢၼ်မၢၵ်ႈမီးၶိုၼ်ႈမႃးၵေႃႈတၢႆၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆ 6776 ၼႆႉ ယႃႇပေၸႂ်ႉလႃးလႃးၶႃႈၼေႃႈ။ ယွၼ်းပွင်ႇလႅင်းပၼ် ပေႃႈမႄႈပီႈၼွင်ႉၶဝ် သူၸဝ်ႈဢၼ်ထွမ်ႇဢဝ်ၼႆၵေႃႈ ၵႂႃႇလၢတ်ႈၼႄပေႃႈမႄႈပီႈၼွင်ႉ လၢတ်ႈၼႄပေႃႈမႄႈတႆးၵေႃႉ လၢတ်ႈၼႄၵူၼ်းဢၼ်ႁဝ်းၶႃႈႁူႉၸၵ်းၸိူဝ်းၼၼ်ႉ သိုပ်ႇလၢတ်ႈပၼ်ႁဝ်းၶႃႈလႆႈၵုသူဝ်ႇၶႃႈ။ ပေႃးႁဝ်းၶႃႈၸွႆႈၵူၼ်းၼႆ ၽႅၼ်ႇလိၼ်သုင်ၶိုၼ်ႈၼႆၶႃႈဝႃႈ။ ႁဝ်းၶႃႈၸွႆႈၵူၼ်းႁႂ်ႈပူၼ်ႉတုၵ်ႉၶၼႆ ႁဝ်းလႆႈၵုသူဝ်ႇယႂ်ႇ။ ၸွႆႈၵူၼ်းၼႃႇ ႁဝ်းလၢတ်ႈၼႄပိူၼ်ႈၼႆ ၵုသူဝ်ႇယႂ်ႇၶႃႈ လႆႈၵုသူဝ်ႇ။ ၵုသူဝ်ႇဢမ်ႇႁႃတီႈၵူၼ်း တေႁႃတီႈလႂ်ၶႃႈၼႆ ပိူၼ်ႈဝႃႈၸိူင်ႉၼၼ်ၼႃႇ။ ၵုသူဝ်ႇၼႆႉ လူဝ်ႇႁႃတီႈၵူၼ်းၼႃႇ။ ၵူၼ်းၼႆႉမျၢတ်ႈၼႃႇ ၵိူတ်ႇမႃးပဵၼ်ၵူၼ်းၼႆႉမျၢတ်ႈ။ ပေႃးဢမ်ႇမီးၵုသူဝ်ႇၵေႃႈ ဢမ်ႇၵိူတ်ႇပဵၼ်ၵူၼ်းလႆႈၶႃႈၼႃႇ။ တႃႇတေၵိူတ်ႇပဵၼ်ၵူၼ်းၵေႃႈ ယၢပ်ႇၼႃႇၼႃႇ။ ၵိူတ်ႇပဵၼ်ၵူၼ်းမႃးယဝ်ႉ တႃႇတေမီးပိင်ႇၺႃႇလၵ်းလႅမ် ႁဵတ်းတၢင်းလီၼႆၵေႃႈ သမ်ႉယၢပ်ႇၼႃႇၼႃႇ။ ၵမ်ႈၽွင်ႈၼႃႇ ၶႂ်ႈ ဢၶိင်ႇဝႆႈၽြႃးဢမ်ႇမီး ဢၶိင်ႇၵျၢင်ႉတြႃးၵေႃႈဢမ်ႇမီး ဢၶိင်ႇၼင်ႈသမႃႇထိၵေႃႈဢမ်ႇမီး မႃးၵိူတ်ႇမႃးပဵၼ်ၵူၼ်းၵေႃႈ ဢမ်ႇလႆႈႁဵတ်းတၢင်းလီၼႆၵေႃႈမီးၼႃႇ။ တႃႇတေပဵၼ်ၵူၼ်းၵေႃႈ သမ်ႉယၢပ်ႇၼႃႇ။ ပေႃးပဵၼ်ၵူၼ်းမႃး တႃႇလႆႈႁဵတ်းသၢင်ႈၵၢၼ်ငၢၼ်းတၢင်းလီၼႆၵေႃႈ သမ်ႉယၢပ်ႇထႅင်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၼႆႉ ပွင်ႇဝႃႈ လၵ်း မီးသမွင် ၵူၼ်းလၵ်းလႅမ်ၼႃႇ။ ပေႃးႁဝ်းၶႃႈ မေႃႁဵတ်းမေႃသၢင်ႈ မေႃလၢတ်ႈမေႃၸႃ မေႃယူႇမေႃသဝ်း ႁဝ်းၶႃႈလႆႈၵုသူဝ်ႇ။ ႁဝ်းၶႃႈတူၺ်းပၼ်ပိူၼ်ႈ လၢတ်ႈပၼ်ပိူၼ်ႈ ႁဝ်းၶႃႈလႆႈၵုသူဝ်ႇမၼ်းၼေႃႈ။ သူၸဝ်ႈၵေႃႈ ႁူႉယိၼ်းဢဝ်ၼႆၵေႃႈ ၵႂႃႇလၢတ်ႈၼႄပေႃႈမႄႈပီႈၼွင်ႉ လၢတ်ႈၼႄတႆးၵေႃႉတႆးသေႇၼႃႇ။ သိုပ်ႇလၢတ်ႈၼႄၵၼ် ဢၼ်တူၺ်းပၼ်ၵၼ်ဝႃႈ ၸိူင်ႉၼႆၼႆႉလီဢိူဝ်ႈ ၸိူင်ႉၼႆၼႆႉဢမ်ႇလီၼႆၼေႃႈ။ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈ ယႃႇပေၸႂ်ႉၶႃႈဝႃႈ မၼ်းပဵၼ်ယေႃးၵႃႇၶႃႈဢိူဝ်ႈ ဝႃႈၼႆၼႃႇ။ ၼႃႇ ပေႃးပိူၼ်ႈလႆႈထွမ်ႇလႆႈယိၼ်းၼႃႇ ပိူၼ်ႈၵေႃႈယိၼ်း ဢေႃႈ ၸိူင်ႉၼၼ်ၼႄႇ ၸိူင်ႉၼၼ်ႁႃႉၼႄႇ ပေႃးပိူၼ်ႈႁူႉ ပေႃးပိူၼ်ႈႁူႉၵေႃႈ ပိူၼ်ႈႁူႉၼၼ်ႉၼႃႇၼေႃႈ။ ပေႃးႁဝ်းလၢတ်ႈၼႄပိူၼ်ႈၼေႃႈ ၶႂ်ႈထွမ်ႇၵေႃႈထွမ်ႇ ဢမ်ႇၶႂ်ႈထွမ်ႇၵေႃႈယဝ်ႉ ၶႂ်ႈဢဝ်ၵေႃႈဢဝ် ဢမ်ႇဢဝ်ၵေႃႈယဝ်ႉ ႁဝ်းလႆႈလၢတ်ႈဢႃႉ ႁဝ်းလႆႈၵုသူဝ်ႇဢႃႉၼႃႇ ႁဝ်းလႆႈၵုသူဝ်ႇဢႃႉ ပေႃးႁဝ်းလႆႈလၢတ်ႈဢႃႉ ႁဝ်းလၢတ်ႈဢၼ်တႄႉ ႁဝ်းလၢတ်ႈဢၼ်မၢၼ်ႇတြႃးမၼ်းၼေႃႈ။ 062-882-9642 ဢၼ်ၼႆႉလီၶႃႈ လီတႄႉတႄႉၶႃႈၼေႃႈ။ 086-917-6597 ဢၼ်ၼႆႉမၼ်းမီး 76 ၶႃႈ 76 67 ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼေႃႈ ယႃႇပေၸႂ်ႉၶႃႈၼေႃႈ။ 096-968-92857 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 063-548-9365 ဢၼ်ၼႆႉၵေႃႈလီၶႃႈ။ 099-386-86 632 ဢၼ်ၼႆႉၵေႃႈလီၶႃႈ။ 081-594-8645 ဢၼ်ၼႆႉမၼ်းမီး 81 ၶႃႈ၊ ပေႃးမီး 81 ၼႆႉ တေတူဝ်ႁႃမႂ်ႇၶႃႈ။ 099-096-1006 ဢၼ်ၼႆႉ ထၢမ်သွင်ၵမ်းဢႃႉၼေႃႈ၊ ထၢမ်သွင်ၵမ်းဢႃႉ မၼ်းလီၶႃႈ။ ပေႃးဝႃႈမၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်တေလႆႈမီးတူဝ်လဵဝ်ၵူၺ်းၶႃႈ။ ဢၼ်ၼႆႉ သုၼ်မၼ်းၼမ်ၼႃႇၶႃႈၼေႃႈ၊ မၼ်းပႆႇလီၶႃႈ။ ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ ဝႆႉၸႂ်ယဵၼ်ၸႂ်ယၢဝ်း ဝႆႉၸႂ်လီလီ တႃႇၽဝၸဝ်ႈၵဝ်ႇတေၶိုၼ်ႈယႂ်ႇမႂ်ႇသုင် တႃႇတူဝ်ၸဝ်ႈၵဝ်ႇတေလႆႈလီ ၼႃႈႁိူၼ်းၸဝ်ႈၵဝ်ႇတေလႆႈလီ တႃႇၵၢၼ်မၢၵ်ႈမီးတူဝ်ၸဝ်ႈၵဝ်ႇတေလႆႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ၶတ်းၸႂ်လိူၵ်ႈဢဝ်လီမၼ်းၸႂ်ႉၶႃႈၼေႃႈ။ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈယႃႇပေၸႂ်ႉၶႃႈၼေႃႈ။ ဢဝ်ၶႃႈ မႂ်ႇသုင်ၶႃႈ။ 087-554-2744 ဢၼ်ၼၼ်ႉမၼ်းမီး 27 ၶႃႈ၊ 2772 ၼႆႉ ၽၢၼ်ငိုၼ်းၶႃႈ မၼ်းလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ ယႃႇပေၸႂ်ႉၶႃႈ။ 064-474-7528 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ 063-1118-3473 ဢၼ်ၼႆႉမၼ်းလီၶႃႈ။ 3113 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီ၊ 8338 ၵေႃႈဢမ်ႇလီ၊ 7337 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႈ ယႃႇပေၸႂ်ႉၶႃႈ။ လုၵ်ႈယိင်းဢွၼ်ႇ လွႆ 30 ယူႇတၢင်းမိူင်းသႅၼ်ဝီပုၼ်ႉၼၼ်ႉ လွႆ 30 ၼႆႉၼႃႈ တၢင်ႉယၢၼ်းမၼ်းၼေႃႈ။ 096-968-92857 ဢၼ်ၼႆႉလီၶႃႈ လီၶႃႈ။ 062-517-57916 ဢၼ်ၼႆႉတႄႉ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ ၸႂ်ႉလႆႈလီ။ မႂ်ႇသုင်ၶႃႈ။ 094-932-8396 ဢၼ်ၼႆႉၵေႃႈလီၶႃႈၼေႃႈ။ 097-923-52982 ဢၼ်ၼႆႉၵေႃႈလီၶႃႈ။ 089-431-5796 ၼႃႇ မၼ်းမီး 31 ၶႃႈ။ 3113 ၼႆႉ ၸႂ်မႆႈ ၸႂ်ၵျၢမ်း ၸႂ်ပိတ်း တေႃးသယႂ်ႇၼႃႇ ၸႂ်လမ်ငၢႆႈ လီၶႃႈ လီၶႃႈ။ ႁႃမႂ်ႇၶႃႈၼေႃႈ။ 083 ဢဝ်ၵေႃႈ 325-9789 ၶႃႈ။ 325-7989 ၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 062-8984-5594 ဢၼ်ၼႆႉၵေႃႈလီၶႃႈ။ 065-579-5822 ဢၼ်ၼႆႉၵေႃႈလႆႈၶႃႈ။ ပေႃးယူႇႁွင်ႈ 13 ၸွင်ႇတေလီၶႃႈ။ ႁွင်ႈလႆႈၶႃႈ၊ ႁွင်ႈ 13 ၵေႃႈလႆႈ၊ ႁွင်ႈ 14 ၵေႃႈလႆႈ၊ 15 ၵေႃႈလႆႈ။ ႁွင်ႈၼႆႉမၼ်းမီးၽလင်းၶႃႈ၊ ပေႃးဝႃႈမၼ်းၸႂ်ႉၶိုၼ်ႈၵႂႃႇထိုင်ၵျူဝ်ႇတူႉလႆႈ၊ မၢႆၽူင်းၼႆႉၸႂ်ႉၵႂႃႇထိုင်ၵျူဝ်ႇတူႉၼႃႇ၊ ပိူၼ်ႈႁွင်ႉဝႃႈလၢဝ်ထဵမ်ၼႃႇ။ မၼ်းမိူၼ်ၸိူင်ႉႁူင်းႁႆးဢႃႉ၊ လုၵ်ႉတီႈလၢဝ်ထဵမ်ႁေ လုၵ်ႉတီႈၵျူဝ်ႇတူႉႁေ လူင်းမႃးသူးၵူၼ်း။ ၼမ်ႇပၢတ်ႈၵႃး ၼမ်ႇပၢတ်ႈႁိူၼ်းၼႆႉတႄႉ ဢမ်ႇလူဝ်ႇတူၺ်းၶႃႈ၊ မၼ်းတိုၼ်းဢမ်ႇမီးတႃႇတေတိူဝ်ႉၵူၼ်းႁဝ်း မၼ်းတိူဝ်ႉလႆႈၶႃႈၼႃႇ။ ၵူၺ်းၵႃႈ ပေႃးယူႇဢမ်ႇသပၢႆးၸႂ်ၵေႃႈ ၶၢႆႉတၢင်ႇတီႈႁေၼႃႇ။ မိူင်းဢင်းၵိတ်ႉတႄႉ 13 ၼႆႉ မၼ်းမီးၶႃႈၼႃႇၼေႃႈ၊ ၶဝ်ဢမ်ႇဢဝ်ၶႃႈ။ ပေႃးႁွတ်ႈ 13 ၶဝ်ၵေႃႈ သႂ်ႇထၢပ်ႈမႃးၵႂႃႇၶိုၼ်ႈ 14 ပႅတ်ႈထႅင်ႈၼၼ်ႉၶႃႈ။ သိုပ်ႇတူၺ်းထႅင်ႈၵေႃႉၶႃႈၼေႃႈ။ 094-586-9628 ဢၼ်ၼႆႉလီၶႃႈ လီၶႃႈ။ 062-882-9487 ဢၼ်ၼႆႉၵေႃႈလီၶႃႈ။ 098-8526-38 ၼႃႇ။ မီးတၢင်းလီတၢင်းႁၢႆႉ ပေႃးမီး 38 ၼႃႇ ၼႃႇ တၢင်းလီတၢင်းႁၢႆႉ 3883 ၼႆႉ တိုတ်ႉႁူဝ်လုတ်ႈႁၢင်ဝႃႈ 3883 ၼႆႉၼႃႇ တိုတ်ႉႁူဝ်လုတ်ႈႁၢင် မိူၼ်ၵူၼ်းၽႃႈႁူမ်ႇပွတ်းၼၼ်ႉၼႃႇ ငိုၼ်းမၼ်းတိုတ်ႉတၢင်းလုတ်ႈတၢင်းၼႃႇ 38 ၼႆႉၼႃႇ။ 098-401-4024 ဢၼ်ၼႆႉမၼ်းလီၶႃႈ ပေႃးဝႃႈမၢႆၽူင်းလီ မၢႆၸၢၵ်ႈလၢတ်ႈလီၼႆ သုၼ်တူဝ်လႂ် မီးတူဝ်လဵဝ်ၵူၺ်းၶႃႈၼႃႇ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ 065-7433-543 ၼႃႇ။ သွင်ပိူဝ်းၼႆႉ ၸွင်ႇလီၶႃႈ။ ဢၼ်တၢင်းၼိူဝ်ၼၼ်ႉ ပႅတ်ႈႁႂ်ႈၼေႃႈ။ ဢၼ်တၢင်းၼိူဝ်ပႅတ်ႈႁႂ်ႈ ၸႂ်ႉဢၼ်တၢင်းတႂ်ႈၼႆႉ။ ၵူၺ်းၵႃႈ ပိူဝ်းတၢင်းတႂ်ႈၼႆႉ မၼ်းမီးငိုၼ်းၶႃႈၼႃႇ။ တၢင်းၼိူဝ်ၼၼ်ႉၸမ်ႉ မၼ်းဢမ်ႇလီ၊ တၢင်းတႂ်ႈၸမ်ႉ မီးငိုၼ်းၼႃႇ။ ႁႃမႂ်ႇတင်းသွင်ဢၼ်ၵေႃႈလႆႈၼႃႇ။ ပႅတ်ႈတင်းသွင်ဢၼ် ယဝ်ႉၵေႃႈ ႁႃမႂ်ႇၶႃႈ။ ပႅတ်ႈတင်းသွင်ဢၼ် ယဝ်ႉၵေႃႈ ႁႃမႂ်ႇ။ ပႅတ်ႈတင်းသွင်ဢၼ်ၵေႃႈ ႁႃမႂ်ႇထႅင်ႈၶႃႈၼေႃႈ။ 065-714-7995 ဢၼ်ၼႆႉလီၶႃႈ။ 096-547-9661 ဢၼ်ၼႆႉၵေႃႈလီၶႃႈ။ 063-458-3441။ မၼ်းမီးငိုၼ်းၶႃႈ ဢၼ်ၼႆႉမီးငိုၼ်း။ 089-431-5796 ၼႃႇ ဢၼ်ၼႆႉမီး 31 ၶႃႈ။ 3113 ၼႆႉ ပႆႇဢဝ်ၶႃႈ။ ဢဝ်ႁႃ ပႅတ်ႈထႅဝ်ၵေႃႈ ႁႃမႂ်ႇၶႃႈ။ 094-412-8367 ဢၼ်ၼႆႉၵေႃႈမီး 1221 ၵေႃႈဢမ်ႇလီ၊ 6776 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ။ 047-477-528 ၼႃႇ ၸႂ်ႉလႆႈၶႃႈ ဢၼ်ၼႆႉလီ။ 063-548-9365 ဢၼ်ၼႆႉလီၶႃႈ။ 093-298-5513 ၼႃႇ ဢၼ်ၼႆႉမၼ်းမီး 13 ဢႃႉ 1331 ၼႆႉ ၵေႃႈႁႃမႂ်ႇႁႂ်ႈၼႃႇ ယႃႇပေၸႂ်ႉ။ 096-968-92857 ဢၼ်ၼႆႉလီၶႃႈ လီၶႃႈ လီၶႃႈ ၶွပ်ႈၶုၼ်ၶႃႈ။ 092-713 ၼႃႇ 36959 ၼႃႇ ဢမ်ႇလီၶႃႈ ဢမ်ႇလီၶႃႈ။ 27 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ။ ဢဝ်ပႅတ်ႈႁႂ်ႈ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၼေႃႈ။ 094-394-1782 ၼႃႇ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 096-547-9661 ဢၼ်ၼႆႉၵေႃႈ ၸႂ်ႉလႆႈ။ 083-632-5955 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ 094-212-4023 ၼႃႇ ဢၼ်ၼႆႉဢမ်ႇလီ။ 2112 ၼႆႉၵေႃႈဢမ်ႇလီ။ ယဝ်ႉၵေႃႈ 40 ထႅင်ႈၼႃႇ ပေႃးမီးသုၼ်လိူဝ်ၼမ်ၼႃႇ တႄႉဢမ်ႇလီၶႃႈ။ ပေႃးဝႃႈမၢႆၽူင်းလီ မၢႆၸၢၵ်ႈလၢတ်ႈလီ ဢၼ်ဝႃႈၼၼ်ႉ သုၼ်တူဝ်လႂ်မီးတူဝ်လဵဝ်ၵူၺ်း။ 062-882-9487 ၼႆႉလီၶႃႈ လီဢႃႈ။ 8778 ၼႆႉပဵၼ်သထေး။ 099-141-5286 ၼႃႇ ဢၼ်ၼႆႉၵေႃႈမီး 28 ပေႃးမီး 28 ၵေႃႈမီးငိုၼ်းၼမ်ဢႃႈၼေႃႈ။ 084-668-2017 ၼႃႇ လီၶႃႈ။ ဢၼ်ၼႆႉ မၢႆၽူင်းၼႆႉ သုၼ်တူဝ်လႂ်မီးတူဝ်လဵဝ်ၵူၺ်း သုၼ်တူဝ်လႂ်မီးတူဝ်လဵဝ်ၵူၺ်း။ ဢၼ်ၼႆႉ သုၼ်ၼမ်ၼႃႇၼေႃႈ ဢဝ်ပႅတ်ႈႁႂ်ႈ။ ပေႃးဢၼ်လီၼႆႉ သုၼ်မီးတူဝ်လဵဝ်ၵူၺ်းၶႃႈ။ 096-968-2957 ဢၼ်ၼႆႉလီၶႃႈ လႆႈၶႃႈ။ ပေႃးယူႇႁွင်ႈမၢႆလဵၵ်ႈ 13 လႆႈၶႃႈ ယူႇလႆႈၶႃႈ ယူႇလႆႈၶႃႈ။ ပေႃးဢမ်ႇၶႂ်ႈယူႇၵေႃႈၶၢႆႉၼႃႇ။ ပေႃးဝႃႈ မၢႆႁိူၼ်း မၢႆၵႃးၼႃႇ ၼမ်ႇပၢတ်ႈၵႃး ၼမ်ႇပၢတ်ႈႁိူၼ်းၼႆႉ မၼ်းလီၵူဝ်။ ၵူၺ်းၵႃႈ မၢႆၽူင်း မၢႆၸၢၵ်ႈလၢတ်ႈၼႆႉ လီၵူဝ်။ မၼ်းပဵၼ် မိူၼ်ၸိူင်ႉႁူင်းႁႆးၼၼ်ႉၼႃႇ မၼ်းမီးထၢတ်ႈ မိူၼ်ၸိူင်ႉၾႆးထၢတ်ႈၼၼ်ႉၼႃႇ။ ပေႃးႁဝ်းဢဝ်ၾႆးၸီႉႁႂ်ႈယဝ်ႉၼႆၵေႃႈ ၾႆးလႅင်းလူင်းၵႂႃႇပဵၼ်ၸဵတ်းသီ ၶိုၼ်ႈမိူဝ်းၵႂႃႇတီႈၵျူဝ်ႇတူႉၼၼ်ႉ လုၵ်ႉတီႈၵျူဝ်ႇတူႉသမ်ႉၶိုၼ်း ပဵၼ်သၢႆလူင်းၵႂႃႇၸူး ဢၼ်ႁဝ်းသိုပ်ႇၵႂႃႇၵေႃႉၸူးၵေႃႉၼၼ်ႉၼႃႇ။ ပေႃးဝႃႈဢၼ်လီၼႆၵေႃႈ ၾႆးၶဵဝ်လူင်းၵႂႃႇ၊ ပေႃးဢၼ်ႁၢႆႉၵေႃႈ ၾႆးလႅင်လူင်းၵႂႃႇ ပဵၼ်သဵၼ်ႈ ပဵၼ်သဵၼ်ႈၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိုဝ်းထိုဝ်ၼႆႉလီၵူဝ် မၢႆၽူင်း မၢႆၸၢၵ်ႈလၢတ်ႈၼႆႉလီၵူဝ်။ ၵူၺ်းၵႃႈ မၢႆႁိူၼ်း မၢႆၵႃးတႄႉ မၼ်းပဵၼ်လူၺ်ႈၸႂ်ၵူၼ်းႁဝ်း ႁဝ်းဝူၼ်ႉၼႆၼႃႇ။ ၵူၺ်းၵႃႈ ပေႃးယူႇႁိူၼ်း 13 ၼႃႇ ၵႆႉၽိတ်းၵႆႉမေႃးၵၼ်ႁေ ယူႇၵေႃႈဢမ်ႇၵျေႃႇႁေ မၼ်းထုၵ်ႇၵၼ်ႁေ ၼႆၵေႃႈၶၢႆႉႁေ ၵေႃႈယူႇတီႈဢမ်ႇၸႂ်ႈ 13 ၼၼ်ႉ။ ဢၼ်ၼမ်ႇပၢတ်ႈတီႈမၼ်းလီၼႆႉတႄႉ ပေႃးပဵၼ်ၼႂ်းမၢႆၽူင်းတႄႉ 13၊ 1331 ၵေႃႈဢမ်ႇလီ၊ 1221 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီ၊ 2772 ၵေႃႈဢမ်ႇလီ၊ 3773 ၵေႃႈဢမ်ႇလီ၊ 6776 ၵေႃႈဢမ်ႇလီ။ ပေႃးပဵၼ်ၼႂ်းမၢႆၽူင်းတႄႉ ပိူၼ်ႈဢဝ်ၼႃႇ။ ၵူၺ်းၵႃႈ ၼမ်ႇပၢတ်ႈႁိူၼ်း ၼမ်ႇပၢတ်ႈၵႃးၼႆႉ ပေႃးဝႄႈလႆႈၵေႃႈဝႄႈၼႃႇ၊ ပေႃးဝႄႈဢမ်ႇလႆႈၵေႃႈ ၸၢင်ႈႁဵတ်းႁိုဝ်လႃႇၼေႃႈ။ မၼ်းၵေႃႈယူႇတီႈၸႂ်ႁဝ်းၼၼ်ႉၼႃႇ ၼၼ်ႉတႄႉ။ ပေႃးပဵၼ်မၢႆၽူင်းတႄႉ လူဝ်ႇပႅတ်ႈၵမ်းလဵဝ် လူဝ်ႇလႆႈပိၼ်ႇၵမ်းလဵဝ်ၼႃႇ။ ပေႃးပဵၼ်ၼမ်ႇပၢတ်ႈႁိူၼ်းၼႆႉ တင်းၼမ်ႇပၢတ်ႈၵႃးၼႆႉတႄႉ ႁႅင်းမၼ်း ထၢတ်ႈမၼ်း ၶိုၼ်ႈမႃးတိူဝ်ႉၵူၼ်းႁဝ်းၶႃႈၼႃႇ၊ တိူဝ်ႉၵူၼ်းႁဝ်း။ ထႅင်ႈၵေႃႉၶႃႈ တူၺ်းထႅင်ႈၵေႃႉၶႃႈ။ 0965479661 ဢၼ်ၼႆႉလီၶႃႈ။ 0994785471 ဢၼ်ၼႆႉၵေႃႈလီၶႃႈ။ 0943665479 6 ဢၼ်ၼႆႉလီၶႃႈ။ 0932898136 5 ၼႃႇ ဢၼ်ၼႆႉမၼ်းလီ။ 8118 ၼႆႉၵေႃႈဢမ်ႇလီ၊ 1331 ဢၼ်ၼႆႉၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈၼေႃႈ။ 0948918078 ဢၼ်ၼႆႉဢမ်ႇလီၶႃႈ။ 1881 ၵေႃႈဢမ်ႇလီ၊ 8008 ၵေႃႈဢမ်ႇလီ၊ 0770 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈၼေႃႈ ယႃႇပေၸႂ်ႉ။ 0979234322၊ 289 ဢၼ်ၼႆႉၶႅမ်ႉၵႄႈၼႃႇ ၶႅမ်ႉၵႄႈ။ 289 ၼႆႉပဵၼ်သထေး မီးငိုၼ်းၼမ်ဢႃႇ။ 289၊ 789 ၼႃႇ။ 094932328396 ၼၼ်ႉၼႃႇ။ 328 ၼႆႉၵေႃႈမီးငိုၼ်းၼမ်ဢႃႇၼႃႇ လီဢႃႇ။ 0932985513 ဢၼ်ၼၼ်ႉဢမ်ႇလီ မိူဝ်ႈၵႆႈထၢမ်လၢႆၵမ်းဢဝ်ၼႆႉ 1331 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ မၼ်းဢမ်ႇလီ ဢဝ်ပႅတ်ႈႁႂ်ႈလႄႈ မၼ်းဢမ်ႇလီၶႃႈ ယႃႇပေသႂ်ႇလၢႆမၼ်းၼႃႇ မဵဝ်းဢမ်ႇလီၼႆႉ။ ပိူၼ်ႈဝႃႈၸူၼ်ၼႆႉ ပေႃးဝႆႉၼႂ်းႁိူၼ်းၼႆႉ ၸူၼ်ႁဝ်းတိၵ်းတိၵ်း ယႃႇပေဝႆႉၼႃႇ။ 0633960242 ဢၼ်ၼႆႉၵေႃႈဢမ်ႇလီၶႃႈ။ 0660 ၵေႃႈဢမ်ႇလီ၊ 0220 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇၶႃႈ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ 0965479661 ဢၼ်ၼႆႉလႆႈၶႃႈ ၸႂ်ႈလႄႈၶႃႈ။ 0824868674 ၼႃႇ ဢၼ်ၼႆႉဢမ်ႇလီၶႃႈ။ 6776 ၼႆႉမူၺ်ႉလူင်ၶႃႈ။ 6776 ဢၼ်ၼႆႉမူၺ်ႉလူင်ၼႃႇ လီၵူဝ်ၼႃႇ။ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးၵၼ် ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ယူႇၵေႃႉတီႈၵေႃႉတၢင်းၼႃႇ။ ၵၢၼ်မၢၵ်ႈမီးၵေႃႈ ပေႃးၶိုၼ်ႈမႃးၸမ်တၢႆၼႃႇ ၸဝ်ႈၸမ်တၢႆ။ ပေႃးၵၢၼ်မၢၵ်ႈမီးၶိုၼ်ႈ ၸဝ်ႈၸမ်တၢႆၼႆ 6776 ၼႆႉ လႆႈဢဝ်ပႅတ်ႈႁႂ်ႈ ယႃႇပေၸႂ်ႉလႃးလႃးၼေႃႈ။ 097925489 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ လီၶႃႈ။ 0635475489 ၼႃႇ ၸႂ်ႉလႆႈၶႃႈ။ 0856264070 ၼႃႇ ဢၼ်ၼႆႉယႃႇပေၸႂ်ႉ 0770 ၼႆႉ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈၼႃႇ မၼ်းလီ ပဵၼ်ၵူၼ်ႈပဵၼ်ၶိုၼ်ႈပဵၼ်ၶႅင် ပေႃးႁိုင်မႃးပဵၼ်တၢႆၽၢၵ်ႇၼေႃႈ။ 0932981365 ဢၼ်ၼႆႉမၼ်းမီး 81 ဢႃႇ 8118 ၵေႃႈဢမ်ႇလီ 8338 ၵေႃႈဢမ်ႇလီၶႃႈ။ 088835288 ၼႃႇ ဢၼ်ၼႆႉလီ ပႅတ်ႇၼမ်ၵႄႈ ၶႅမ်ႉၵႄႈ။ ၼိုင်ႈၼႆႉပဵၼ်ထီႉၼိုင်ႈ၊ ႁူၵ်းၼႆႉပွင်ႇဝႃႈငၢႆႈ၊ ပႅတ်ႇၼႆႉပွင်ႇဝႃႈသထေးၼႆဝႃႇ။ 0800511346 ဢၼ်ၼၼ်ႉဢမ်ႇလီၶႃႈ။ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ် လူဝ်ႇလႆႈမီးတူဝ်လဵဝ်ၵူၺ်း။ ဢၼ်ၼႆႉ သုၼ်ၼမ်ၼႃႇၼေႃႈ ဢဝ်ပႅတ်ႈႁႂ်ႈလႄႈ။ 064-6499-357 ဢၼ်ၼႆႉလီၶႃႈ။ 084-482-270898 ၼႃႇ ဢၼ်ၼႆႉဢမ်ႇလီၶႃႈ။ 2772 ၵေႃႈဢမ်ႇလီ၊ 7007 ၵေႃႈဢမ်ႇလီၶႃႈ။ 086-156-5935 ဢၼ်ၼႆႉလီၶႃႈ။ 083-629-6859 ဢၼ်ၼႆႉၵေႃႈလီၶႃႈ။ 094-626-5266 ဢၼ်ၼႆႉၵေႃႈလီၶႃႈ။ 062-925-2267 ဢၼ်ၼႆႉဢမ်ႇလီ ဢဝ်ပႅတ်ႈလႄႈ။ 6776 ၼႆႉ ယႃႇပေၸႂ်ႉ ဢဝ်ပႅတ်ႈလႄႈ။ 097-926-4582 ဢၼ်ၼႆႉလီၶႃႈ။ 064-649-9357 ဢၼ်ၼႆႉလီၶႃႈ။ 084-482-7098 ဢၼ်ၼႆႉဢမ်ႇလီ ဢဝ်ပႅတ်ႈ။ 2772 ၵေႃႈဢမ်ႇလီ၊ 70 ၵေႃႈဢမ်ႇလီ ဢဝ်ပႅတ်ႈ။ 091-628-6304 ဢၼ်ၼႆႉၵေႃႈ ဢဝ်ပႅတ်ႈ ယႃႇပေၸႂ်ႉ ဢမ်ႇလီၶႃႈ။ 081-603-0460 ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈၼႃႇ။ မၢႆၽူင်းလီ မၢႆၸၢၵ်ႈလၢတ်ႈလီၼၼ်ႉ သုၼ် လူဝ်ႇလႆႈမီးတူဝ်လဵဝ်ၵူၺ်း။ ဢၼ်ၼႆႉ သုၼ်ၼမ်ၼႃႇ။ 094-626-5266 ဢၼ်ၼႆႉလီၶႃႈၼႃႇ ဢၼ်ၼႆႉလီၶႃႈ လီၶႃႈ။ 064-941-1714 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ သၢဝ်တႆးထုင်ႉမိူင်းလွႆ ဢမ်ႇလႆႈၽူဝ် သၢဝ်တႆးထုင်ႉမိူင်းလွႆၼႆႉ ႁႃၽူဝ်ယၢပ်ႇဢႃႈ။ ပေႃးဝႃႈ မႄႈယိင်းၼႆႉ ပေႃးၸႂ်ႉ 11 ၼႆၼႃႇ ၵႅၼ်ႇၼိုင်ႈၼမ်ၼႃႇ။ ပေႃးမီးတူဝ်လဵဝ်တႄႉ ဢမ်ႇၵႅၼ်ႇ၊ ပေႃးၼမ်ၼႃႇတႄႉ ၵႅၼ်ႇၼႃႇ။ မၼ်းၵဵင်ႇၼႃႇၼႃႇ။ ၵႂၢမ်းတႆးပိူၼ်ႈဝႃႈ ၵျႃႉၼႃႇ ၵျႃႉၵူႈမဵဝ်း လႅတ်းၵူႈမဵဝ်း ၵျႃႉၵူႈမဵဝ်း ပဵၼ်ၵူႈမဵဝ်း။ ၵူၼ်းၸၢႆးဢမ်ႇႁတ်းဢဝ်ၼႃႇ။ ပိူၼ်ႈဝႃႈ ဢူဝ်း ၵျႃႉၼႃႇ ၵႂႃႇပဵၼ်ၵႂၢႆးၵႃႈၼၼ်ႉ ၵမ်းၸႂ်ႉၵိၼ်ႁဝ်း ၵမ်းသူၼ်သၢႆလင်ႁဝ်း ၼွၵ်ႈသၢႆႉၼွၵ်ႈၶႂႃၼၼ်ႉ ဝႃႈၼၼ်ၼႃႇ။ ၵူၼ်းၵျႃႉၼႃႇ 11 ၼႆႉ ၼမ်ၼင်ၵျႃႉၼႃႇ ၵျႃႉၵူႈမဵဝ်းၼႃႇ။ ၵူၼ်းၸၢႆးဢမ်ႇႁတ်းဢဝ်။ 099-365-2154 ဢၼ်ၼႆႉမီး 21 2112 ၼႆႉ ဢမ်ႇလီ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈလႄႈ။ ပိူၼ်ႈဢမ်ႇႁၵ်ႉၶႃႈ ၽႂ်ဢမ်ႇႁၵ်ႉႁႂ်ႈၵေႃႉ 2112 ၼႆႉ ပိူၼ်ႈဢမ်ႇႁၵ်ႉ။ ၸႂ်ၸဝ်ႈၵဝ်ႇၵေႃႈ ပဵၼ်ၵူၼ်းယွင်ႇ ပေႃးႁိုင်မႃး ပဵၼ်ၵူၼ်းယွင်ႇ။ မိူဝ်ႈၼႆႉလၢတ်ႈမဵဝ်း မိူဝ်ႈၽုၵ်ႈလၢတ်ႈမဵဝ်း ပိၼ်ႇၼိုင်ႈဝၼ်းၼိုင်ႈမဵဝ်းဢႃႈတႄႉ။ ၸႂ်ၵေႃႈ ဢမ်ႇမၼ်ႈၵိုမ်းၼႃႇ။ ၽႂ်ယူႇၸမ်ၵေႃႈ ပိူဝ်ႇၼႃႇ ဢိမ်ႇၼႃႇ ဢိမ်ႇၸၢၼ်ႈၼႃႇ။ ၸိူင်ႉၼၼ်ၶႃႈ။ ၵမ်းၼႆႉ တူၺ်းထႅင်ႈၵေႃႉၶႃႈ 091-628-6304 ဢၼ်ၼႆႉၵေႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်တူဝ်လဵဝ် မီးတူဝ်လဵဝ်ၵူၺ်းၶႃႈၼႃႇ။ သဝၢတ်ႇတီႇ သဝၢတ်ႇတီႇၼႃႇ။ 9878789 ဢူဝ်း ၼႆႉၶႅမ်ႉၸႃႉၼေႃႈ။ 098-789-6914 ႁႃႉ 098-789-6914 ၸဝ်ႈၾႃႉထႆးယႂ်ႇ။ ဢၼ်ၼႆႉ ပိူဝ်းလုင်းသလႃႇလူးၼႆႉ ၼႃႇ ပိူဝ်းလုင်းသလႃႇ။ 098-789-6914 ၼႆႉ ပိူဝ်းလုင်းသလႃႇၼႃႇ မၢႆၽူင်းလုင်းသလႃႇၼႃႇ။ လုင်းသလႃႇ ၶူးမိူင်းလီ ယူႇၵဵင်းမႆႇၶႃႈ ၼၼ်ႉၼႃႇၼေႃႈ။ ထူဝ်းမႃးလႆႈၶႃႈ။ 096-972 096-972-58321 ၼႃႇ။ ဢၼ်ၼႆႉ မၼ်းမီး 7227 မၼ်းမီးငိုၼ်း၊ 1221 ၵေႃႈမီးငိုၼ်း ဢဝ်ပႅတ်ႈႁႂ်ႈၼႃႇ။ ဢမ်ႇလီၸႂ်ႉၶႃႈ။ 062-925-4858 ဢၼ်ၼႆႉလႆႈၶႃႈ ၸႂ်ႉလႆႈ။ 062-978-3462 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ 062-031-4319 ဢၼ်ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ ဢမ်ႇလီ ဢမ်ႇလီလႃးလႃးၶႃႈ သုၼ်ၼမ်ၼႃႇ။ မၢႆၽူင်းလီၼႆႉ သုၼ်တူဝ်လဵဝ် မီးတူဝ်လဵဝ်ၵူၺ်း ၼႆႉ သုၼ်ၼမ်ၼႃႇ။ 099-174-4847 ၼႃႇ။ ၼၼ်ႉလႄႈ မၼ်းမီးငိုၼ်းၶႃႈ မီးငိုၼ်းႁဵတ်းတူဝ်ၼႆႉၼေႃႈ။ ငိုၼ်းမီးႁဵတ်းတူဝ် လူဝ်ႇႁၼ်မီးငိုၼ်းၸႂ်ႉ ႁႂ်ႈတေလႆႈမီးငိုၼ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ 0635862492 ၼႃႇ။ ဢၼ်ၼႆႉတႄႉမီးငိုၼ်းၶႃႈ 624 ၼႆႉမီးငိုၼ်းၶႃႈ 624 ၼႆႉမီးငိုၼ်း ဢၼ်ၼႆႉမီးလီၶႃႈ။ 0992079571 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ ၼႃႇ ပေႃးဝႃႈမၢႆၽူင်းလီၼႆႉ သုၼ်တူဝ်လႂ်မီးတူဝ်လဵဝ်ၵူၺ်း ၼႆႉသုၼ်လိူဝ် လီၶႃႈ။ 0622468067 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ 8067 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ မၼ်းလီၶႃႈ။ 0991410710 ဢၼ်ၼႆႉၵေႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ 0947821468၊ 0947821468 ၼႃႇ။ ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ မီး 1221 ၼႆႉ ပိူၼ်ႈႁၵ်ႉၶႃႈ။ 0897698889 ၼႃႇ မၼ်းမီး 76 ဢႃႇ 7667 ၼႆႉ ပိူၼ်ႈၸႂ်ႉၶႃႈ ယႃႇပေၸႂ်ႉ ပိူၼ်ႈၸႂ်ႉၶႃႈ ဢဝ်ပႅတ်ႈႁႂ်ႈၼႃႇ။ 0616878753 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 09772472187 ၼႃႇ လီၶႃႈ။ 7227 ၼႆႉ မၼ်းမီးငိုၼ်း 711 7227 ၼႆႉ မၼ်းမီးငိုၼ်း 1221 ၼႆႉ မၼ်းလီ ပိူၼ်ႈႁၵ်ႉၶႃႈ။ ၼႆႉၵေႃႈ ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈၼေႃႈ ယႃႇပေၸႂ်ႉၶႃႈ။ 0859122738 ၼႃႇ 1221 ၵေႃႈဢမ်ႇလီၼႃႇ ပိူၼ်ႈႁၵ်ႉ 2772 ၵေႃႈမီးငိုၼ်း 3773 ၵေႃႈၺႃးၽေးၼႃႇ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 0944826876 ဢၼ်ၼႆႉၵေႃႈ ဢဝ်ပႅတ်ႈႁႂ်ႈ မီး 76 67 ၼႆႉ ဢမ်ႇလီ။ 08571999136 ၼႃႇ ဢၼ်ၼႆႉတႄႉလီၶႃႈ ၸႂ်ႉလႆႈ။ 063183473 ဢမ်ႇလီၶႃႈ။ 1331 ဢၼ်ၼႆႉၵေႃႈဢမ်ႇလီ။ 1881 ဢၼ်ၼႆႉၵေႃႈဢမ်ႇလီ။ လႄႈၵေႃႈ 8338 ၵေႃႈဢမ်ႇလီ၊ 3443 ၵေႃႈဢမ်ႇလီ၊ 7337 ၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 0911744847 ၼႆႉၵေႃႈ ဢၼ်ၼႆႉၸႂ်ႉလႆႈၶႃႈ။ လႄႈၵေႃႈ 0979911197 ၼႃႇ ပၢၼ်ပဵၼ်ၵူၼ်း ဢၼ်ၼႆႉ ၵႅဝ်ႈၼႆႉ လီယူႇၶႃႈ။ 086378370 ၼႃႇ 3773 ၼႆႉ ယႃႇပေၸႂ်ႉလႃးလႃးၶႃႈ မၼ်းလီၶႃႈၼေႃႈ။ 70 ၵေႃႈဢမ်ႇလီ။ 0925156509 ၼႃႇ ဢၼ်ၼႆႉမၼ်းမီး 30 ၼႃႇ ဢမ်ႇလီ ဢဝ်ပႅတ်ႈႁႂ်ႈ။ ပေႃးမၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်တူဝ်လဵဝ် မီးတူဝ်လဵဝ်ၵူၺ်းၶႃႈ။ 0978664139၊ 0978664391 ၼႆႉဢမ်ႇလီၶႃႈ ဢမ်ႇလီၶႃႈ ဢမ်ႇပႆႇလီၶႃႈၸဝ်ႈ ဢဝ်ပႅတ်ႈႁႂ်ႈၼႃႇ။ 0984553394 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ 0935899729 ၼႃႇ 7227 ၼႆႉ မၼ်းမီးငိုၼ်းၶႃႈ။ 0950463496 ၼႃႇ သုၼ်ၼမ်ၼႃႇၶႃႈ။ ပေႃးဝႃႈမၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်တူဝ်လဵဝ် မီးတူဝ်လဵဝ်ၵူၺ်းၶႃႈ။ ဢၼ်ၼႆႉ သုၼ်ၼမ်ၼႃႇၼေႃႈ။ 0994625828 ၼႃႇ ဢၼ်ၼႆႉလီၶႃႈ။ 828 ၼႆႉၵေႃႈ မီးငိုၼ်းၼမ်ၸႃႉ၊ 462 ၵေႃႈလႆႈ မီးငိုၼ်းၼမ်၊ 828 လႄႈၵေႃႈ 878 ဢၼ်ၼႆႉ မီးငိုၼ်းၼမ်ၶႃႈၼေႃႈ။ 0946090439 ၼႃႇ ဢၼ်ၼႆႉ ပႅတ်ႈႁႂ်ႈ ယႃႇပေၸႂ်ႉ။ ပေႃးဝႃႈ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်တူဝ်လဵဝ် မီးတူဝ်လဵဝ်ၵူၺ်းၼႃႇ ဢၼ်ၼႆႉ သုၼ်ၼမ်ၼႃႇ။ 08073794 2 ၼႃႇ ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 737 3773 ၼႆႉ ၺႃးၵႃးၽႃႇလူတ်ႉၽႃႇ ၺႃးၵႃးပိၼ်ႈလူတ်ႉပိၼ်ႈ ၺႃးၽေး ၺႃးၽႆး ၽေးၼမ် ၽႆးၼမ်ၼႃႇ ၽေးၼမ်ၼႃႇၼႃႇ ဢဝ်ပႅတ်ႈႁႂ်ႈၼေႃႈ ယႃႇပေၸႂ်ႉၶႃႈၼေႃႈ။ 0949595311 ဢၼ်ၼႆႉ မၼ်းလီၶႃႈ။ 3113 ဢၼ်ၼႆႉၵေႃႈ ဢမ်ႇလီ။ 3113 ဢမ်ႇလီ။ 2112 ဢမ်ႇလီ။ 1881 ဢမ်ႇလီ။ 6776 ဢမ်ႇလီ။ 3773 ဢမ်ႇလီၼႃႇ တႅမ်ႈဝႆႉၶႃႈၼေႃႈ။ ၸိူင်ႉၼႆၼႆႉ မၼ်းဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ 0994312625 ၼႃႇ။ ဢၼ်ၼႆႉၵေႃႈ မၼ်းမီး 3113 ၵေႃႈဢမ်ႇလီ၊ 1221 ၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ 0951341991 ၼႃႇ။ ၵေႃႈမၼ်းမီး 1331 ၶႃႈ ႁဝ်းၶႃႈဝႃႈတႄႉ လူဝ်ႇႁႃမႂ်ႇၶႃႈၼေႃႈ။ 09251259411 ပေႃးဝႃႈမီး 1221 ၼႆ မၼ်းပႆႇလီၶႃႈ ႁႃမႂ်ႇၶႃႈ။ 1221 ၼႆႉ ပိူၼ်ႈႁၵ်ႉၶႃႈၼႃႇ။ 0631183473 ၼႃႇ ဢၼ်ၼႆႉမၼ်းဢမ်ႇလီၶႃႈ။ 1331 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီ၊ 7337 ၵေႃႈဢမ်ႇလီၶႃႈၼႃႇ။ ဢဝ်ပႅတ်ႈႁႂ်ႈၵေႃႈ ၵွႆႈႁႃမႂ်ႇၶႃႈၼေႃႈ။ 099326 ၵၼ်ႇတေႃႇၶႃႈ 0993625828 ဢၼ်ၼႆႉလီၶႃႈ လီၶႃႈ။ 0976868688 20502 ၼေႃႈ။ ဢၼ်ၼႆႉမၼ်းဢမ်ႇလီၶႃႈ ၸဝ်ႈ 76 ၵေႃႈဢမ်ႇလီ၊ 7667 ၵေႃႈဢမ်ႇလီ၊ 0220 ၵေႃႈဢမ်ႇလီၶႃႈ မၼ်းဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ 0880052504 ၼႃႇ ဢၼ်ၼႆႉၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈၼႃႇ တွင်းဝႆႉၼႃႇ။ ပေႃးမၢႆၽူင်းလီ မၢႆၸၢၵ်ႈလၢတ်ႈလီ ဢၼ်ဝႃႈၼၼ်ႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ 09768688 508 ဢၼ်ၼႆႉမၼ်းလီၶႃႈ မၼ်းမီး 76 7667 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးၵၼ် လႆႈၽၢတ်ႇလႆႈယၢၼ်ၵၼ် ၵေႃႉႁၵ်ႉၵၼ် လႆႈၽၢတ်ႇလႆႈယၢၼ်ၵၼ်။ ပေႃးပဵၼ်ၵူၼ်းႁဵတ်းၵၢၼ်မၢၵ်ႈမီး ပေႃးမီးၶိုၼ်ႈမႃးၵေႃႈ ၸဝ်ႈသမ်ႉတၢႆႁဵတ်းၼႆၶႃႈ ဢမ်ႇလီၶႃႈ။ 6776 ၼႆႉ ဢမ်ႇလီၶႃႈ ၸဝ်ႈ ဢဝ်ပႅတ်ႈႁႂ်ႈၼႃႇ။ ၼႃႇ ၸဝ်ႈၵေႃႈမီးမၢႆၽူင်းၼမ်ယဝ်ႉၼေႃႈ။ ထၢမ်ပၼ်တႆးၵေႃႉၼႂ်းၵျွင်းယဝ်ႉ ၸဝ်ႈသၢင်ႇပၢင်း ဢဝ်ပၢင်းႁႂ်ႈၼႆယဝ်ႉ။ ၼႆႉမၼ်းဢမ်ႇလီၶႃႈ လၢတ်ႈတႄႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၶႃႈၼေႃႈ မၼ်းဢမ်ႇလီၶႃႈၼႃႇ။ ၼႃႇ မၼ်းဢမ်ႇလီၶႃႈ မၼ်းဢမ်ႇလီ ၸႂ်ႉဢမ်ႇလီၶႃႈၼေႃႈ ၸႂ်ႉဢမ်ႇလီၶႃႈ ဢၼ်တီႈဢမ်ႇလီၵေႃႈ ယႃႇပေၸႂ်ႉ။ ပေႃးဢၼ်လီၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈၼေႃႈ။ ဢဝ်ၶႃႈ ဢဝ်ၶႃႈ ယိၼ်းလီၶႃႈ မႂ်ႇသုင်ၶႃႈ။ 061 ၵေႃႈ 2947988 ၼႃႇ 1221 ၼႆႉ ဢမ်ႇလီၶႃႈ ဢမ်ႇလီၶႃႈ ယႃႇပေၸႂ်ႉလႃးလႃး 1221 ၼႆႉ ဢမ်ႇလီ။ 09454430025 ၼေႃႈ။ ဢၼ်ၼႆႉၵေႃႈ မၼ်းဢမ်ႇလီၶႃႈ ပေႃးဝႃႈဢၼ်လီၼႆႉ မၢႆၽူင်း မၢႆၸၢၵ်ႈလၢတ်ႈၼႆႉ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်း။ ဢၼ်ၼႆႉ သုၼ်ၼမ်ၼႃႇ မၼ်းဢမ်ႇလီၶႃႈ ဢမ်ႇလီၶႃႈ ဢမ်ႇလီၶႃႈ။ 0943284562 ဢၼ်ၼႆႉလီၶႃႈ လီတႄႉတႄႉၶႃႈၼႃႇ။ လီၶႃႈ။ 0945818478 ၼႃႇ မၼ်းမီး 1881 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ မႂ်ႇသုင်ၶႃႈ ပေႃႈသရႃႇ ၸႂ်ၶေႃးၵတ်းယဵၼ်ယူႇၶႃႈၼေႃႈ။ မႂ်ႇသုင်ၶႃႈ ယိၼ်းလီၶႃႈ ၸႂ်ၶေႃးၵတ်းယဵၼ်ယူႇၶႃႈ။ ပိုင်ႈၵုင်ႇၽြႃး တြႃး သင်ႇၶႃႇ သြႃႇသမႃး ၶူးပႃးၸၼ် ပဵၼ်တီႈပိုင်ႈၶႃႈ ၸႂ်ၶေႃးၵတ်းယဵၼ် သူၸဝ်ႈၵေႃႈ ၵတ်းယဵၼ်ၶျၢမ်းသႃႇၼေႃႈ။ ဢေႃႈၶႃႈ ယိၼ်းလီၶႃႈ ယိၼ်းလီၶႃႈ။ ပိုင်ႈၵုင်ႇငႃးပႃး ၶျၢမ်းသႃႇယူႇၶႃႈၼေႃႈ။ 0935899729 ၼႃႇ။ ဢၼ်ၼႆႉၵေႃႈ မၼ်းမီး 7227 ၶႃႈ။ 7227 ၼႆႉ မၼ်းမီးငိုၼ်းၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈ ၸႂ်ႉလႆႈၶႃႈ။ ဝႃႈၶႂ်ႈၸႂ်ႉၵေႃႈ ၸႂ်ႉလႆႈ။ ငိုၼ်းၼႆႉ မၼ်းႁႃမႃးၵေႃႈ သဵင်ႈၵႂႃႇ၊ ႁႃမႃးၵေႃႈ သဵင်ႈၵႂႃႇ ႁႂ်ႈၼၼ်ႉၼႃႇ။ မၼ်းတေၵဵပ်းဢမ်ႇလႆႈ ၸူႉဢမ်ႇလႆႈ ႁွမ်ဢမ်ႇလႆႈၶႃႈၼေႃႈ။ မၼ်းၵေႃႈ ၸႂ်ႉလႆႈၶႃႈ။ ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ ၸႂ်ႉၼႄၶႃႈၸဝ်ႈ။ 094243 93224 ၸႂ်ႉၼႆၶႃႈ ၸႂ်ႉၼႆလီၶႃႈ ၸႂ်ႉၼႆလီ ဢၼ်ၼႆႉလီၶႃႈၸဝ်ႈ ၸႂ်ႉၼႆၶႃႈ ၼႃႇ 094243 93224 ဢၼ်ၼႆႉလီၶႃႈ ၼႃႇ 094243 93224 ၼႃႇ ၸႂ်ႉၼႆၶႃႈ ၸႂ်ႉၼႆလႄႈၶႃႈၸဝ်ႈ ၼႃႇ ၸႂ်ႉၼႆ ဢၼ်ၸႂ်ႉၼၼ်ႉၼႃႇ ပႅတ်ႈမူတ်းမူတ်း ၸႂ်ႉၼႆၵႄႈ ၼႃႇ ၸႂ်ႉဢၼ်လဵဝ်ၵေႃႈလႆႈၶႃႈ ၵိၼ်သဵင်ႈလႄႈ ၸႂ်ႉဢၼ်လီၵေႃႈ ၸႂ်ႉဢၼ်လဵဝ်ၵေႃႈ 0885760462 ၼႃႇ။ ဢၼ်ၼႆႉမၼ်းမီး 7667 ၵေႃႈဢမ်ႇလီ၊ 60 ၵေႃႈဢမ်ႇလီ၊ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ။ 0987146271 ၼႃႇ။ ဢၼ်ၼႆႉၸမ်ႉ မၼ်းမီး 2772 ဢၼ်ၼႆႉၵေႃႈ ဢမ်ႇမီးငိုၼ်းၶႃႈၼေႃႈ၊ ဢမ်ႇမီးငိုၼ်းၶႃႈ။ ထႅင်ႈၵေႃႉၶႃႈ 062 248 2983 ၼႃႇ။ 094 491 50 ယဝ်ႉၵေႃႈ 959 ၼေႃႈ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ။ ၸႂ်ႉလႆႈၶႃႈ။ 959 ၼႆႉ သိင်ႇသၵ်ႉသိတ်ႉၵုမ်းၶွင်းဝႃႈ 959 ၼႆႉ ၸဝ်ႈထွတ်ႈၸဝ်ႈမျၢတ်ႈၵုမ်းၶွင်းၶႃႈ။ ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးတႃႇသေႇ 959 ၼႆႉၼေႃႈ။ 959 ၼႃႇ 959 ပေႃးဢမ်ႇၼၼ်ၵေႃႈ 899 998 ၼႆႉ ၸဝ်ႈထွတ်ႈၸဝ်ႈမျၢတ်ႈၵုမ်းၶွင်းၶႃႈ။ ဢေႃႈၶႃႈ ပေႃးသႃႇ ၵတ်းယဵၼ်လီၶႃႈ။ မႂ်ႇသုင်ၶႃႈ။ 099 268 3669 ဢၼ်ၼႆႉလီၶႃႈ လီတႄႉတႄႉၶႃႈၼႆႉ ၼႃႇ။ 486 8938 ၼႃႇ။ လီၶႃႈ။ 097 943 41433 ၼႃႇ။ ယဝ်ႉၵေႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ 098 796 6124။ ဢၼ်ၼႆႉမၼ်းမီး 1221 ၶႃႈ။ 1221 ၼႆႉ တၢင်းႁၵ်ႉမၼ်းလီၶႃႈၼေႃႈ။ ဢဝ်ပႅတ်ႈႁႂ်ႈၼေႃႈ။ ပိူၼ်ႈႁၵ်ႉႁဝ်းၼၼ်ႉၼႃႇၼေႃႈ။ ပိူၼ်ႈႁၵ်ႉႁဝ်း ပိူၼ်ႈပဵၼ်ၸႂ်ႁဝ်းဢႃႈ။ တပႄးၵေႃႈဢမ်ႇႁၵ်ႉ လုၵ်ႈမေးၵေႃႈဢမ်ႇႁၵ်ႉ တႆးၵေႃႉၵေႃႈဢမ်ႇႁၵ်ႉၼႃႇ။ ႁဝ်းၶႃႈႁၼ်ၼမ်ၼႃႇဝႃႈ 1221 ၼႆႉ ပေႃးၸႂ်ႉၵႂႃႇၸႂ်ႉမႃးၼႆႉ ပိူၼ်ႈၸၢၼ်ႈၼႃႇ ပိူၼ်ႈၸင်းၼႃႇ ပိူၼ်ႈၶႂ်ႈႁၼ်ၼႃႈ သဵင်ၵေႃႈပိူၼ်ႈၶႂ်ႈယိၼ်း ၼႃႈၵေႃႈပိူၼ်ႈၶႂ်ႈႁၼ်ၼႃႇ ဝႃႈႁိုင်မႃး 1221 ၼႆႉ ႁဝ်းႁၼ်ၼမ်ၼႃႇၼႃႇ။ ပေႃး 1221 ၼႆႉတႄႉ မၼ်းဢွင်ႇ ၵမ်ႈၽွင်ႈပဵၼ်ၵူၼ်းႁဵတ်းၵၢၼ်ၵေႃႈ ႁဵတ်းလၢႆလၢႆၵႄႈ ပိူၼ်ႈၵေႃႈဢမ်ႇဢဝ်ၸႂ်သႂ်ႇမၼ်း ငိုၼ်းၵေႃႈသဵင်ႈလၢႆလၢႆၵႄႈၼႃႇ။ 1221 ၼႆႉ မၼ်းလီ ဢဝ်ပႅတ်ႈႁႂ်ႈ။ 065 387 8368 ၼႃႇ။ ဢၼ်ၼႆႉမီးငိုၼ်းၶႃႈၼႆႉ 787 ၼႆႉ မီးငိုၼ်းၵႄႈၶႃႈၼႆႉ တွင်းဝႆႉလႃႈၼႃႇ။ 787 ၼႆႉ မီးငိုၼ်းၼမ်ၵႄႈၼႃႇ။ 6336 ၵေႃႈမီးငိုၼ်းဢႃႉ 6886 ၵေႃႈမီးငိုၼ်းဢႃႉၼေႃႈ မီးငိုၼ်းၼမ်ၶႃႈ။ 6556 ၵေႃႈမီးငိုၼ်းဢႃႉၼေႃႈ။ 093 282 4115 ဢၼ်ၼႆႉၵေႃႈလီၶႃႈ လီၶႃႈ။ 082 478 9974 ၼႃႇ။ 082 478 9974 ဢၼ်ၼႆႉလီၶႃႈ လီၶႃႈ လီတႄႉတႄႉၶႃႈ။ 098 760 246 ၼႃႇ။ ပေႃးမီး 7667 ၼႆႉ မၼ်းဢမ်ႇလီၶႃႈၼႃႇ။ 7667 ၼႆႉ မၼ်းဢမ်ႇလီ ယႃႇပေၸႂ်ႉၼႃႇ။ 2002 ဢၼ်ၼႆႉၵေႃႈ ဢမ်ႇလီၼႃႇ ယႃႇပေၸႂ်ႉၼႃႇ ဢဝ်ပႅတ်ႈႁႂ်ႈ။ 094 347 5687 ၼႃႇ။ ဢၼ်ၼႆႉတႄႉလီၶႃႈ ၸႂ်ႉလႆႈ။ 096 ၼေႃႈ 9539 8789 ဢူဝ်ႈ ၼႆႉၶႅမ်ႉၸႃႉၼေႃႈ ၶႅမ်ႉၸႃႉၶႃႈ ၼႆႉလီၸႃႉ 8789 ၼႆႉ သထေးၼႆႉ လီတႄႉတႄႉၶႃႈ လီတႄႉတႄႉၶႃႈ။ လုၵ်ႈယိင်းဢွၼ်ႇ လွႆ 30 062 248 2983 ၼႃႇ။ လႆႈၶႃႈ လႆႈၶႃႈ ၸႂ်ႉလႆႈၶႃႈ။ 061 747 8261 ဢၼ်ၼႆႉ ၸႂ်ႉလႆႈၶႃႈ။ 098 791 5640 ၼႃႇ။ ပေႃးဢၼ်လီၼႆႉ သုၼ်တူဝ်လႂ်မီးတူဝ်လဵဝ်ၵူၺ်းၼႃႇ။ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်တူဝ်လႂ်မီးတူဝ်လဵဝ်ၵူၺ်းၶႃႈ။ ပေႃးသုၼ်ၼမ်လႄႈ မၼ်းလီၶႃႈ။ 089 954 1068 ၼႃႇ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ။ 01 ၵေႃႈဢမ်ႇလီ 06 ၵေႃႈဢမ်ႇလီၼေႃႈ။ 092 501 33369 ၼေႃႈ။ မၼ်းမီး 1331 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 082 878 ယဝ်ႉၵေႃႈ 6368 ၼႃႇ။ ဢၼ်ၼႆႉ လီတႄႉတႄႉၶႃႈၼႆႉ လီတႄႉလီဝႃႈၶႃႈ။ 098 791 5640 ၼႃႇ။ မၼ်းမီးသုၼ်ၶႃႈ ပေႃးမီးသုၼ်ၼႆႉ ဢဝ်ပႅတ်ႈႁႂ်ႈ။ 061 468 8247 ဢၼ်ၼႆႉ လီၶႃႈ မီးငိုၼ်းၶႃႈ။ 824 ၼႆႉ မီးငိုၼ်းၼႃႇ မီးငိုၼ်းၼမ်ၼႃႇ။ 824 428 ၼႆႉ မီးငိုၼ်းၼမ်ၶႃႈ။ 097 887 34 ၼႃႇၵေႃႈ 831 ၼႃႇ။ 7337 ၼႆႉ ဢမ်ႇလီၶႃႈ၊ 3113 ၵေႃႈ ဢမ်ႇလီ ဢဝ်ပႅတ်ႈႁႂ်ႈ ဢမ်ႇလီၶႃႈ။ 046 5355 282 ၼၼ်ႉၼႃႇ လီၶႃႈ လီၶႃႈ။ 082 88 44178 ဢၼ်ၼႆႉၵေႃႈ လီၶႃႈၼေႃႈ။ 096 968 2957 ဢၼ်ၼႆႉ လီၶႃႈ။ လီယဝ်ႉၶႃႈ လီယဝ်ႉၶႃႈ။ 093 6788 736 ၼႃႇ ဢမ်ႇလီၶႃႈ။ 6776 ၼႆႉၵေႃႈ ဢမ်ႇလီ၊ 7337 ၵေႃႈ ဢမ်ႇလီၶႃႈၼေႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 088 265 2889 ဢၼ်ၼႆႉ လီၶႃႈ။ 094 719 1325 ၼႃႇ ဢၼ်ၼႆႉၵေႃႈ လႆႈၶႃႈ ၸႂ်ႉလႆႈၶႃႈ။ 087 576 9601 7667 ဢမ်ႇလီၶႃႈ။ 093 156 2586 ၼႃႇ။ ပေႃးမီး 1331 ၼႆႉ လူဝ်ႇပႅတ်ႈဢႃႉၼႃႇ။ 094 759 9368 ဢၼ်ၼႆႉ လီၶႃႈ လီတႄႉတႄႉၶႃႈ ၼႆႉတႄႉ လီဢႃႉ။ ၶၢဝ်းယၢမ်း 1 ၸူဝ်ႈမူင်းၶႃႈ၊ ၶၢဝ်းယၢမ်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ဝၼ်းမႂ်ႇ မိူဝ်ႈၽုၵ်ႈမိူဝ်ႈႁိုဝ်း သင်ဝႃႈၶႃႈမီးၶၢဝ်းယၢမ်းတူဝ်ႈတၼ်းၵေႃႈ တေဢွၵ်ႇမႃးၸူးပေႃႈမႄႈပီႈၼွင်ႉၶဝ်ထႅင်ႈ ၵွႆႈပၼ်ဢဵၼ်ပၼ်ႁႅင်းၵၼ်ထႅင်ႈၶႃႈၼေႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၶႃႈ။ မိူဝ်ႈၼႆႉၵေႃႈ ယွၼ်းၽၢတ်ႇၵၼ်ၵႃႈၼႆႉၵွၼ်ႇ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးပႃႇရမီႇ မီးဢမ်းၼၢတ်ႈ ႁႂ်ႈမီးပိင်ႇၺႃႇ ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈၶႃႈ။ ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူၺ်းၵႃႈႁဝ်းၶႃႈ မႂ်ႇသုင် တူၺ်းပၼ်ဢၼ်တေႃႇၼႃႈတေႃႇတႃၼႆႉၵွၼ်ႇၼႃႈ။ 088 088 409 2770 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 094 743 8758 ဢၼ်ၼႆႉ လႆႈၶႃႈ။ 096 968 92857 ဢၼ်ၼႆႉ လႆႈၶႃႈ။ မႂ်ႇသုင်ၶႃႈ။ 097 926 7016 ဢၼ်ၼႆႉ ဢမ်ႇလီၶႃႈ။ 6776 ၵေႃႈ ဢမ်ႇလီ၊ 1001 ၵေႃႈ ဢမ်ႇလီ၊ ယဝ်ႉၵေႃႈ 7007 ၵေႃႈ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ။ 094 590 064070 ဢၼ်ၼၼ်ႉ ဢမ်ႇလီၶႃႈ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၼႃႈ။ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်တူဝ်လႂ် မီးတူဝ်လဵဝ်ၵူၺ်း။ 080 559 0254 ဢၼ်ၼႆႉၵေႃႈ ပႅတ်ႈႁႂ်ႈၼေႃႈ။ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်တူဝ်လႂ် မီးတူဝ်လဵဝ်ၵူၺ်း။ ပေႃးသုၼ်ၼမ်ၼႆ မၼ်းဢမ်ႇလီၶႃႈ။ 085 133 6179 ၼႃႈ။ ဢၼ်ၼႆႉမီး 1331 ၵေႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 081 530 582 ဢၼ်ၼႆႉၵေႃႈ ဢမ်ႇလီၶႃႈ။ 1881 ၵေႃႈ ဢမ်ႇလီ၊ 30 ၵေႃႈ ဢမ်ႇလီ၊ သုၼ်ၼမ်ၼႃႈ။ မၢႆၽူင်းလီ မၢႆၸၢၵ်ႈလၢတ်ႈလီၼႆႉ သုၼ်တူဝ်လႂ် မီးတူဝ်လဵဝ်ၵူၺ်းၶႃႈ။ ဢၼ်ၼႆႉ မၢႆသူၸဝ်ႈၼႆႉ မီးသုၼ်ၼမ်ၼႃႈၼႃႈ၊ မၼ်းပႆႇလီၶႃႈ။ ႁႃမႂ်ႇၶႃႈၼေႃႈ။ 083 152 7352 ၼႃႈ။ ဢၼ်ၼႆႉ 3113 ၵေႃႈ ဢမ်ႇလီ၊ 2772 ၵေႃႈ ဢမ်ႇလီ၊ 7337 ၵေႃႈ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼေႃႈ။ ယိၼ်းၸူမ်းယဝ်ႉၶႃႈ မႂ်ႇသုင်ၶႃႈ။ 063 537 73504 ဢၼ်ၼႆႉ ဢမ်ႇလီၶႃႈ။ 7337 ၼႆႉ ၺႃးၽေးၼႃႈ မၼ်းဢမ်ႇလီ။ 094 85 61 392 ၼႃႈ မီး 1331 ၶႃႈ။ 1331 ၼႆႉ မၼ်းဢမ်ႇလီ တေႃးသယႂ်ႇ ၸႂ်ပိတ်းၸႂ်ၵျၢမ်းၶႃႈ။ ပေႃးၸႂ်လမ်ငၢႆႈၶႃႈ 1331 ၼႆႉ တေႃးသယႂ်ႇ ၸႂ်ပိတ်းၸႂ်ၵျၢမ်း ၸႂ်လမ်ငၢႆႈ ပဵၼ်ၵူၼ်းတေႃးသယႂ်ႇ ၸႂ်လမ်ငၢႆႈၼႃႈ မၼ်းပႆႇလီၶႃႈ။ ႁႃမႂ်ႇၶႃႈၼေႃႈ။ 1331 ဢမ်ႇလီ၊ 1221 ဢမ်ႇလီ၊ 1881 ဢမ်ႇလီ၊ 7227 ၵေႃႈ ဢမ်ႇလီ၊ 3773 ၵေႃႈ ဢမ်ႇလီ၊ 6776 ၵေႃႈ ဢမ်ႇလီၶႃႈ။ ဝႄႈႁႂ်ႈၶႃႈၼေႃႈ ဝႄႈႁႂ်ႈၶႃႈ။ လိူၵ်ႈၸႂ်ႉဢၼ်လီၶႃႈ ပေႃႈမႄႈပီႈၼွင်ႉၶဝ် လိူၵ်ႈၸႂ်ႉဢၼ်လီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။